ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁိုဝ်ႈပဵၼ်ၵူၼ်းပုတ်ႉထသႃႇသၼႃႇဢၼ်တႄႉ ႁေႃးဝႆႉမိူဝ်ႈဝၼ်းထီႉ 21 လိူၼ် 9 ပီ 2562 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ လပ်းႁူ လပ်းတႃ လပ်းႁူးလင် လပ်းသူပ်း လပ်းတူဝ် ယဝ်ႉၵေႃႈ ပိုတ်ႇၸႂ်ၼႆ။ သဵင်ဢၼ်လႂ်သေဢမ်ႇဝႃႈၼႆ တီႈဢၼ်ႁဝ်းလႆႈယိၼ်းမႃး တုမ်ႉတိူဝ်ႉယူႇၼၼ်ႉၼႆ သဵင်လူတ်ႉ သဵင်ၵႃး သဵင်လုၵ်ႈဢွၼ်ႇ သဵင်ၵေႃႉၼႆႉ သဵင်ၵေႃႉၼၼ်ႉၼႆ တွၼ်ႈတီႈဝႃႈ ႁႂ်ႈလပ်းႁူၼႆ မၼ်းမီးသဵင်ၼႆ မၼ်းမီးသဵင်ၵေႃႉၼႆႉၵေႃႉၼၼ်ႉၼႆ မၼ်းပဵၼ်သဵင်မၼ်းလၢႆၵူၺ်းၼႆ။ ပေႃးဝႃႈမၼ်းမီးၼႆ မၼ်းတေမီးလီဢမ်ႇလီ ၸိူၵ်ႈဢမ်ႇၸိူၵ်ႈ ၸိူၵ်ႈၸႂ်ဢမ်ႇၸိူၵ်ႈၸႂ်ၼႆ မၼ်းတေပေႃႇၵိူတ်ႇၶိုၼ်ႈ။ ၸွင်ႇတီႈဝႃႈ မၼ်းပဵၼ်သဵင်မၼ်းလၢႆၵူၺ်းၼႆ ဢၼ်ၼႆႉၶိုဝ်းၶဝ်လပ်းႁူၼႆ။ လပ်းတႃၼႆႉ မိူၼ်ၼင်ႇတႃတၢင်းၼွၵ်ႈ တီႈႁဝ်းလႆႈတူၺ်းၵႂႃႇပူၼ်ႉမႃးယဝ်ႉၼၼ်ႉလႄႈသင် လႄႈႁဝ်းမႃးဝူၼ်ႉဢဝ်မႃးပဵၼ်လွင်ႈတႃတၢင်းၼႂ်းၼၼ်ႉလႄႈသင်ၼႆႉ မၼ်းမီးႁၢင်ႈၼႆႉႁၢင်ႈၼၼ်ႉ မၼ်းၵေႃႈပဵၼ်သၽေႃး ပဵၼ်ရုပ်ႈ တီႈပိူၼ်ႈတၢင်ႇၸိုဝ်ႈဝႆႉ ပဵၼ်ၼၢမ်ႇ တီႈပိူၼ်ႈသႂ်ႇၸိုဝ်ႈဝႆႉၵူၺ်းၼင်ႇၵဝ်ႇၼႆႉ မၼ်းၵေႃႈယဝ်ႉၵႂႃႇ။ ဢၢႆၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇၼႆႉ မၼ်းမီးဢၢႆၼႆႉဢၢႆၼၼ်ႉၼႆႉ ပေႃးမၼ်းမီးၼႆႉၵေႃႈ မၼ်းတေမီးႁွမ်မဵၼ် ပေႃႇၵိူတ်ႇၶိုၼ်ႈၼႆႉ။ ဢၼ်ၼႆႉႁဝ်းၵေႃႈ လပ်းဝႃႈမၼ်းမီးသင်။ တင်ႈတႄႇဢႃႇႁႃႇရတၢင်းၵိၼ် တီႈႁဝ်းၵိၼ်ၵႂႃႇတၢင်းၼွၵ်ႈၵေႃႈလီ တၢင်းၼႂ်းၵေႃႈလီ တီႈဢၼ်ႁဝ်းမႃးဝူၼ်ႉၼၼ်ႉပဵၼ်တၢင်းၼႂ်း တီႈဢၼ်ႁဝ်းၵိၼ်ၵႂႃႇယဝ်ႉၼႆႉပဵၼ်တၢင်းၼွၵ်ႈ။ ဢမ်ႇၼၼ် ယင်းပႆႇၵိၼ်တိူဝ်ႉၼႆႉ ပေႃးဝူၼ်ႉၵႂႃႇတၢင်းၼႃႈယဝ်ႉၼႆႉ ဢၼ်ၼၼ်ႉၵေႃႈ မၼ်းဢွၵ်ႇမႃးပဵၼ်တၢင်းၼႂ်းထႅင်ႈ။ ၸင်ႇလႆႈဝႃႈ ႁႂ်ႈပိတ်း တင်ႈတႄႇႁူ တင်ႈတႄႇတႃ တင်ႈတႄႇႁူးလင် တင်ႈတႄႇသူပ်းၼၼ်ႉၼႃႇ ပိတ်းတၢင်းဝူၼ်ႉ တီႈႁဝ်းဝူၼ်ႉ ႁႃပႅတ်ႈလွင်ႈသဵင် ႁႃပႅတ်ႈလွင်ႈႁၢင်ႈ ႁႃပႅတ်ႈလွင်ႈဢၢႆ ႁႃပႅတ်ႈလွင်ႈဢရသႃႇ ႁႃပႅတ်ႈလွင်ႈၵၢၼ်တုမ်ႉတိူဝ်ႉ ၸူမ်းယူႇတီႈသဵင် ၸူမ်းယူႇတီႈႁၢင်ႈ ၸူမ်းယူႇတီႈဢၢႆ ၸူမ်းယူႇတီႈဢရသႃႇ ၸူမ်းယူႇတီႈဢၼ်ၵၢၼ်တုမ်ႉတိူဝ်ႉ ၸွင်ႇလီဝႃႈ ဢၼ်တီႈဢၼ်ဢဝ်မႃးဝူၼ်ႉၼၼ်ႉၵေႃႈ ႁဝ်းဝႃႈ ၼႂ်းလွင်ႈဢႃႇယတၼ တၢင်းၼႂ်းလႄႈတၢင်းၼွၵ်ႈၼၼ်ႉ ၸွင်ႇလီဝႃႈ ႁႂ်ႈပိုတ်ႇၸႂ်ဢၼ်လဵဝ် ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ မႃးတူၺ်းၸႂ်ဢၼ်လဵဝ်။ ငဝ်ႈမၼ်းတႄႉတႄႉၼႆႉၵေႃႈ မၼ်းမီးတီႈၸႂ်ၼၼ်ႉၼႃႇ။ ၵူၺ်းၵႃႈ မိူဝ်ႈႁဝ်းယင်းပႆႇႁူႉႁၼ်ပွင်ႇၸႅင်ႈလႅင်းၸႂ်တိူဝ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢၼ်ၼိုင်ႈ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ တူၺ်းၼႂ်းတူဝ်ၼၼ်ႉ တူၺ်းၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၵေႃႈ ပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ တီႈပဵၼ်ပထမ။ မိူၼ်ၼင်ႇႁဝ်းထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈထူၺ်ႈၸႂ်ဢွၵ်ႇယၢဝ်းယၢဝ်းၼႆႉ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉၼႆႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉၼႆႉ ၵွပ်ႈပိူဝ်ႈႁႂ်ႈၸႂ်ႁဝ်းၼႆႉ မႃးယူႇတီႈၼႆႈၵမ်းၼိုင်ႈၵွၼ်ႇ ႁႂ်ႈမႃးယူႇၵႃႈတီႈပတ်ႉၸုပၼ်ႇၼၼ်ႉၼႃႇ ဢမ်ႇႁႂ်ႈမၼ်းၵႂႃႇတၢင်းၽူင်ႉပိဝ် တၢင်းၼႃႈ တၢင်းၼၼ်ႉ တၢင်းလင်ၼၼ်ႉၼႃႇ။ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉၵေႃႈ မၼ်းၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ။ ပေႃးၶဝ်ႈယဝ်ႉ ပွင်ႇဝႃႈၵိူတ်ႇ ဢွၵ်ႇယဝ်ႉတၢႆ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၼၼ်ၵေႃႈ ၶဝ်ႈပွင်ႇဝႃႈပဵၼ် ဢွၵ်ႇပွင်ႇဝႃႈလူႉ။ ပဵၼ်လူႉ ပဵၼ်လူႉၼႆႉ ပွင်း ပွင်ႇဝႃႈၵိူတ်ႇ ဝႅပ်ႈ ပွင်ႇဝႃႈတၢႆၼႆႉ ပွင်းၵိူတ်ႇဝႅပ်ႈတၢႆၼႆႉ ႁၼ်ထိုင်သၽေႃး တီႈဢၼ်မၼ်းႁဵတ်းၵၢၼ်ယူႇသေႇသေႇ ၸင်ႇလီဝႃႈ ဢၼ်တီႈႁဝ်းၶဝ်ႈၵႂႃႇႁၼ် လႄႈ ၶဝ်ႈၵႂႃႇဝူၼ်ႉၸွမ်းၼၼ်ႉၼႆႉ ဢဝ်သမ်ႇမႃႇတိတ်ႉထိ ၵႂႃႇႁၼ်ဢၼ်သၽေႃး တီႈမၼ်းပဵၼ်သၽႃႇဝတႄႉတႄႉ တီႈမၼ်းပဵၼ်ပရမတ်ႉ တီႈမၼ်းပဵၼ်ပၸ်ႉၸုပၼ်ႇတႄႉတႄႉၼႆႉ သမ်ႇမႃႇသင်ႇၵပ်ႉပ ဝူၼ်ႉမိူၼ်ၼင်ႇတီႈဢၼ်မၼ်းပဵၼ်တႄႉတႄႉၼႆႉ မၼ်းတေလႆႈမီး ၺၢၼ်ႇသမ်ႇမႃႇတိတ်ႉထိ ၺၢၼ်ႇသမ်ႇမႃႇသင်ႇၵပ်ႉပ ၶဝ်ႈၵႂႃႇႁၼ်ဝူၼ်ႉၸွမ်းၼၼ်ႉၼႃႇ ပဵၼ်ၵေႃႉဢၼ်ၵႂႃႇႁဵတ်းၵၢၼ်မၼ်းၼႃႇ တႅပ်းတတ်းမၼ်းၼႃႇ ဢမ်ႇၸႂ်ႈဝႃႈ ႁႂ်ႈတူၺ်းလွၵ်းလွၵ်းလၢႆလၢႆၼင်ႇၵဝ်ႇ။ ဝူၼ်ႉတီႈလူမ်းထူၺ်ႈၸႂ်ၼႂ်းၵႃႇယႃႇၼုပတ်ႉသၼႃႇသတိပထၢၼ်ႇၼႆႉ ပိူင်ၼိုင်ႈၼႆႉၼႆၵေႃႈ ႁႂ်ႈမၼ်းၵိူတ်ႇသင်ႇဝေႇၵတြႃး ႁၼ်သၽေႃးတီႈဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်တူၺ်းၶဝ်ႈၵႂႃႇၼႆႉ တူၺ်းႁႂ်ႈႁူႉႁၼ်ထိုင်ဝႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ ၼႂ်းၵႃႇယႃႇၼုပတ်ႉသၼႃႇသတိပထၢၼ်ႇ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈၼႆႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆ ဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆၼၼ်ႉၼႃႇ ၸင်ႇလႆႈဝႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇၼၼ်ႉ။ ပေႃးမီးၶေႃႈထၢမ်ဝႃႈ ၵွပ်ႈပိူဝ်ႈသင်သမ်ႉတေလႆႈဝႃႈ တၢႆၵိူတ်ႇလႃႇ ၵိူတ်ႇမႃးယဝ်ႉလူး ယင်းပႆႇတၢႆတူၺ်းလူး။ ပေႃးမၼ်းမီးၶေႃႈထၢမ်ၼႆႉ မိူၼ်ၼင်ႇဝႃႈ လူမ်းထူၺ်ႈၸႂ်ၶွင်ႁဝ်းၼၼ်ႉၼႆႉ ပေႃးသင်ဝႃႈ ထူၺ်ႈၸႂ်ၶဝ်ႈၵႂႃႇယဝ်ႉၼႆႉ မၼ်းပွၵ်ႈၶိုၼ်းၵေႃႈတၢႆၼၼ်ႉၼႃႇ။ ပေႃးတၢႆယဝ်ႉ သမ်ႉၵႂႃႇၵိူတ်ႇၵမ်းလဵဝ်ၼၼ်ႉၼႃႇ ၸင်ႇလႆႈဝႃႈ ၵိူတ်ႇယဝ်ႉၵေႃႈတၢႆၵမ်းလဵဝ်။ လိူဝ်သေၵိူတ်ႇတၢႆၼႆႉ မၼ်းဢမ်ႇမီးယၢင်ႇထႅင်ႈ ၼႂ်းၵၢၼ်လေႃးၵ။ ယၢင်ႇဢမ်ႇသုတ်းဢမ်ႇတိူၵ်ႈႁေပွၵ်ႈၼႃႇ တီႈမၼ်းၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇၼၼ်ႉ ၸင်ႇလႆႈဝႃႈ တီႈၵၢၼ်ႁႃမႃးႁဵတ်း ၼႂ်းၵၢၼ်ဝိပသ်သၼႃႇၺၢၼ်ႇၼႆႉၼႆႉ ၵၢၼ်တႃႇတေႁႃတၢင်းဢွၵ်ႇပူၼ်ႉၵိူတ်ႇတၢႆ ပေႃးမီးၵိူတ်ႇၵေႃႈ ဢၼ်ၵိူတ်ႇတိုၼ်းမီးၼႆႉ၊ ပေႃးမီးတၢႆၼၼ်ႉ ဢၼ်တၢႆၵေႃႈမီး။ ၵွပ်ႈပိူဝ်ႈဝႃႈ ၵိူတ်ႇတၢႆၼၼ်ႉၼႃႇ မၼ်းၸင်ႇတေႁဵတ်းႁႂ်ႈႁဝ်းပဵၼ်တုၵ်ႉၶ လႅၵ်ႈလၢႆႈယူႇတိၵ်းတိၵ်း ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈႁေပွၵ်ႈ။ လူဝ်ႇလႆႈလုမ်းလႃးမၼ်းယူႇသေႇသေႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ ဢၼ်ၼႆႉႁွင်ႉဝႃႈ ႁဝ်းၵိူတ်ႇမႃးၵေႃႈပဵၼ်တုၵ်ႉၶ ပဵၼ်ဢၼ်လႂ်ၵေႃႈတုၵ်ႉၶဢၼ်ၼၼ်ႉ လူဝ်ႇလႆႈႁႃသႂ်ႇတွင်ႉသႂ်ႇသႆႈ ႁႃလဵင်ႉတူဝ်လဵင်ႉၸႂ် ႁႃလဵင်ႉတူဝ်လဵင်ႉၸႂ် ဢမ်ႇၵႃးၼႆ တေလႆႈႁႃလဵင်ႉပိူၼ်ႈထႅင်ႈၼႆႉ မၼ်းယဝ်ႉဢမ်ႇသုတ်းႁေပွၵ်ႈၼၼ်ႉၼႃႇ။ တင်ႈတႄႇႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ် တေႃႇၼႆႉတေႃႇထိုင်ပေႃးတၢႆၼႆႉၵေႃႈ မၼ်းယဝ်ႉၼၼ်ႉၼႃႇ။ ဢၼ်ၼႆႉၶိုဝ်းႁဝ်းမီးသင်ႇဝေႇၵတြႃးဝႃႈ ၼႂ်းၵိူတ်ႇတၢႆ ၼႂ်းပဵၼ်လူႉၼႆႉၵေႃႈ ပေႃးမေႃဝူၼ်ႉၼႆၵေႃႈ မၼ်းၵေႃႈပဵၼ်သင်ႇဝေႇၵတြႃးလူင်ၼင်ႇၵဝ်ႇ။ ၵဝ်ၵိူတ်ႇမႃးပိူဝ်ႈသင်၊ ပေႃးၵိူတ်ႇယဝ်ႉ သမ်ႉတေလႆႈတၢႆၵူၺ်းၼင်ႇၵဝ်ႇ၊ ပေႃးတၢႆယဝ်ႉ သမ်ႉတေလႆႈၵိူတ်ႇၵူၺ်းၼင်ႇၵဝ်ႇ။ ၼင်ႇႁိုဝ်လႄႈ ၵဝ်တေဢမ်ႇလႆႈတုၵ်ႉၶထႅင်ႈ၊ ၼင်ႇႁိုဝ်လႄႈ ၵဝ်တေဢမ်ႇလႆႈၵိူတ်ႇ လႆႈၵႄႇ လႆႈၸဵပ်း လႆႈတၢႆထႅင်ႈၼၼ်ႉၼႆႉ မီးယူႇႁႃႉ ၼႂ်းလေႃးၵ ၼႂ်းလူၵ်ႈၵမ်ႇၽႃႇ ပုၼ်ႈတႃႇဢၼ်ၵေႃႉဢၼ်သွၼ် တႃႇတေပူၼ်ႉၶွၵ်ႈၵိူတ်ႇ ၶွၵ်ႈၵႄႇ ၶွၵ်ႈၸဵပ်း ၶွၵ်ႈတၢႆၼၼ်ႉၼႆႉ မီးယူႇႁိုဝ်ၼႆ။ ဢၼ်ၼႆႉ ႁဝ်းတေလႆႈမီးၶေႃႈထၢမ်ၼႂ်းၸႂ်ႁဝ်းၵူႈၵေႃႉ၊ ႁဝ်းတေလႆႈမီးၶေႃႈထၢမ်။ ဢၼ်တီႈႁဝ်းၵိူဝ်းလီ တီႈႁဝ်းဝႆႈႁဝ်းသႃ တီႈႁဝ်းယုမ်ႇယမ် ပဵၼ်တီႈၵိူဝ်းလီႁဝ်း ပဵၼ်တီႈဝႆႈ ပဵၼ်တီႈၵူဝ်းၵႂၢႆႇႁဝ်းၼႆႉ တင်ႈတႄႇၽြႃး တြႃး သင်ႇၶႃႇၼၼ်ႉၼႆႉ ၸင်ႇလႆႈဝႃႈ ႁဝ်းဝႆႈၵေႃႈ ယႃႇပေဝႆႈလွၵ်ႇဝႆႈလၢႆၼၼ်ႉၼႃႇ။ ႁဝ်းဝႆႈၵေႃႈပိူဝ်ႈသင်၊ ၽြႃးပဵၼ်ၸဝ်ႈၵေႃႈ ပိူဝ်ႈသင်သမ်ႉလူဝ်ႇဝႆႈ၊ ထမ်ႇမတြႃးၼၼ်ႉၵေႃႈ ပိူဝ်ႈသင်သမ်ႉလူဝ်ႇဝႆႈ၊ သင်ႇၶႃႇဢရိယႃႇၼၼ်ႉၵေႃႈ ပိူဝ်ႈသင်သမ်ႉတေလႆႈဝႆႈၼႆ။ ပေႃးဝႆႈယဝ်ႉၼႆ ပေႃးႁဝ်းလူႇႁဝ်းတၢၼ်းယဝ်ႉၼႆ ႁဝ်းဝႆႈႁဝ်းၵူဝ်းၵႂၢႆႇယဝ်ႉၼႆ သမ်ႉတေပၼ်ၽွၼ်းလီသင်။ ၵွပ်ႈပိူဝ်ႈၼႆ ၵူၼ်းပုတ်ႉထသႃႇသၼႃႇၼႆႉၼႆ ပိူၼ်ႈႁွင်ႉဝႃႈ ပဵၼ်ပိင်ႇၺႃႇ ပဵၼ်ၵူၼ်းပိင်ႇၺႃႇ ၵူၼ်းမီးပိင်ႇၺႃႇ တေလႆႈမီးၶေႃႈထၢမ်။ ပေႃးမီးၶေႃႈထၢမ်ၼႆ တေလႆႈမီးၶေႃႈတွပ်ႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ႁဝ်းဝႆႈယူႇ ႁဝ်းဢမ်ႇႁူႉၼႆၵေႃႈ မၼ်းၵေႃႈဢမ်ႇမီးဢထိပ်ႉပႄႇၽွၼ်းလီဢၼ်ၼၼ်ႉၼႃႇ။ ႁဝ်းလူႇႁဝ်းတၢၼ်း ႁဝ်းႁဵတ်းသင်ယူႇၵေႃႈလီ ႁဝ်းဝႆႈႁဝ်းၵူဝ်းၵႂၢႆႇ ႁဝ်းယုမ်ႇယမ်ပဵၼ်ၵူၼ်းပုတ်ႉထသႃႇသၼႃႇၵေႃႈလီၼႆ လွၼ်ႉၵႅၼ်ႇမၼ်းပဵၼ်တႄႉတႄႉ ပဵၼ်သင်တႄႉတႄႉၼႆ ပေႃးဢမ်ႇႁူႉလွင်ႈမၼ်းၼႆၵေႃႈ တၢင်ႇသႃႇသၼႃႇ တၢင်ႇၸိူဝ်ႉတၢင်ႇၶိူဝ်းၼႆႉ ပိူၼ်ႈတေထၢင်ႇလဵၵ်ႉႁဝ်းၼၼ်ႉၼႃႇ။ ၶဝ်ပဵၼ်ၵူၼ်းပုတ်ႉထသႃႇသၼႃႇ သမ်ႉဝႆႈၽြႃး တြႃး သင်ႇၶႃႇယူႇ ၵွပ်ႈပိူဝ်ႈသင်သမ်ႉဝႆႈယူႇၼႆ ပေႃးႁဝ်းဢမ်ႇတွပ်ႇလႆႈၼႆၵေႃႈ ပိူၼ်ႈၵေႃႈတေဝႃႈႁဝ်းဢမ်ႇႁူႉသင်ၼႆ။ ဢၼ်တီႈႁဝ်းဝႆႈသႃၽြႃးပဵၼ်ၸဝ်ႈၼၼ်ႉၼႆႉ ၵွပ်ႈပိူဝ်ႈဝႃႈ မၼ်းၸဝ်ႈမီးၵုင်ႇၵျေးၸူးဢၼ်ယႂ်ႇ မီးမဵတ်ႉတႃႇမႁႃႇၵရုၼႃႇဢၼ်ယႂ်ႇ ႁႃတီႈဝႃႈ ႁႃတီႈတႅၵ်ႈမၼ်းဢမ်ႇလႆႈၼႆ။ ၵွပ်ႈပိူဝ်ႈသင်ၼႆ ပုတ်ႉထၽြႃးပဵၼ်ၸဝ်ႈၵူႈသူသူၼၼ်ႉၼႆႉ မီးမဵတ်ႉတႃႇမႁႃႇၵရုၼႃႇဢၼ်ယႂ်ႇလူင်ၼႃႇၼႃႇ ႁၼ်သတ်ႉတဝႃႇတင်းမူတ်းတင်းသဵင်ႈၼႆႉ ပဵၼ်ပိူင်တီႈၼိုင်ႈ။ သွင်မႃးၼႆႉ ပိူင်တီႈသွင်ၼႆႉ ၸင်ႇတေဝူၼ်ႉထိုင်ၸိူဝ်ႉၶိူဝ်းပီႈၼွင်ႉ ပဵၼ်ၼမ်ႇပၢတ်ႈသွင်။ ၼမ်ႇပၢတ်ႈသၢမ်ၼႆႉ ပေႃးဝႃႈမိူဝ်ႈလႂ်လႄႈ သႃႇသၼႃႇဢၼ်မၼ်ႈၵႅၼ်ႇ ထမ်ႇမတြႃးၼႂ်း 84,000 ၼၼ်ႉ ဢမ်ႇတဵမ်ထူၼ်ႈ ႁွင်ႉဝႃႈ ၽိၵ်ႉၶု ၽိၵ်ႉၶုၼီႇ ဢုပႃႇသၵ ဢုပႃႇသိၵႃႇၼႆႉ မၼ်းႁွင်ႉဝႃႈ ၸၢႆးယိင်းၸၢႆးၸၢႆးၼႆႉ တၵႃႇ ယေႃးၵီႇယိင်း ယေႃးၵီႇၸၢႆးၼႆႉ မၼ်းတင်ႈလၵ်းပၵ်းဝႆႉ ၼႂ်းၽႅၼ်ႇလိၼ် ၼႂ်းသႃႇသၼႃႇ ၵဝ်ဢမ်ႇပႆႇၸုၼ်ႉတိူဝ်ႉၼႆႉ ၵဝ်ဢမ်ႇပႆႇၵႂႃႇတိူဝ်ႉၼိပ်ႉပၢၼ်ႇၼႆၼႆႉ တေႃႇထိုင်ပေႃးပႂ်ႉႁႂ်ႈသင်ႇၶႃႇၼႆႉ ပေႃးႁူမ်ၸူး ပေႃးပေႉတူဝ်ယဝ်ႉ မၼ်းၸဝ်ႈၸင်ႇတေဢဝ်တၢင်းလင် ၸင်ႇတေဝႃႈ ဢၼ်ၼႆႉ ႁဝ်းတေလႆႈႁူႉႁၼ်ထိုင်ဝႃႈ တူဝ်ပုတ်ႉထၽြႃး ၽြႃးပဵၼ်ၸဝ်ႈၼၼ်ႉၼႆႉ ပေႃးႁူႉလွင်ႈဢၵျွင်း ၽြႃးပဵၼ်ၸဝ်ႈမီးဢထိထၢၼ်ႇဝႆႉ ၵူႈသူၵူႈပႃးၼၼ်ႉ ဢၼ်ၼႆႉ ႁဝ်းဝႆႈၽြႃးၵေႃႈ ႁဝ်းၵေႃႈၺႃးၽြႃးဢေႃႈ။ မိူၼ်ၼင်ႇ ပိၺ်ႇၺႃႇထိၵၼႆႉ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ႁွင်ႉဝႃႈ ပိၺ်ႇၺႃႇထိၵ ၽြႃးပဵၼ်ၸဝ်ႈ သၢင်ႈပႃႇရမီႇၼႂ်း 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ ႁွင်ႉဝႃႈ ၶႃႈဢတ်ႉတၼႆႉ ဢတ်ႉတတၢင်းၼွၵ်ႈ ႁွင်ႉဝႃႈ ဝၢၼ်ႈၵဝ် မိူင်းၵဝ် ႁိူၼ်းၵဝ် ငိုၼ်းၶမ်းၵဝ် ပီႈၼွင်ႉၵဝ် ၸိူဝ်ႉၶိူဝ်းၵဝ်ၼႆႉ ဢၼ်ၼႆႉ ႁွင်ႉဝႃႈ ဢတ်ႉတတၢင်းၼွၵ်ႈ။ ဢၼ်တီႈဝႃႈမႃးၼၼ်ႉၼႃႇ ၶႃႈဢတ်ႉတတၢင်းၼွၵ်ႈၼႆႉ ၼႂ်းၶၢဝ်းတၢင်း 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ ပိူၼ်ႈၶႂ်ႈလႆႈသင်ၵေႃႈ လူႇ ဢမ်ႇသေလၢႆ။ တင်ႈတႄႇ ၸိၵ်းႁူဝ်တေႃႇပၢႆတိၼ်ၵေႃႈ ယင်းတိုၵ်ႉဝႃႈပဵၼ်ဢတ်ႉတတၢင်းၼွၵ်ႈယူႇ ၵူၺ်းၼင်ႇၵဝ်ႇ ယင်းပႆႇပဵၼ်တၢင်းၼႂ်းတႄႉတႄႉတိူဝ်ႉ။ မိူၼ်ၼင်ႇလုၵ်ႈဝႃႈ မေးဝႃႈ ပေႃႈမႄႈပီႈၼွင်ႉဝႃႈ ပဵၼ်ဝူဝ်း ပဵၼ်ၵႂၢႆး ပဵၼ်ၸၢင်ႉ ပဵၼ်မႃႉ ပဵၼ်ဢုတ်ႉၸႃႇငိုၼ်းၶမ်း ပဵၼ်ဝၢၼ်ႈ ပဵၼ်မိူင်း ၸိူဝ်းၼႆႉ ပဵၼ်ၼမ်ႉလိၼ်ႁိၼ်ၽႃ ၵူႈၸိူဝ်ႉၵူႈလွင်ႈ လူႇလႆႈမူတ်းမူတ်း တၢၼ်းလႆႈမူတ်းမူတ်း။ ၼႆႉႁွင်ႉဝႃႈပဵၼ်ဢတ်ႉတတၢင်းၼွၵ်ႈသဵင်ႈသဵင်ႈ။ တေႃႇထိုင် ၸိၵ်းႁူဝ်တေႃႇပၢႆတိၼ်ၼႃႇ ပိူၼ်ႈၶႂ်ႈလႆႈမၢၵ်ႇတႃ ဢဝ်မၢၵ်ႇတႃလူႇပၼ်၊ ပိူၼ်ႈၶႂ်ႈလႆႈၼိူဝ်ႉလိူတ်ႈ ဢဝ်လိူတ်ႈလူႇပၼ်ၼႆႉ ၼႂ်းတူဝ်ၼႆႉၵေႃႈ ယင်းတိုၵ်ႉဝႃႈပဵၼ်ဢတ်ႉတတၢင်းၼွၵ်ႈၵူၺ်းၼင်ႇၵဝ်ႇ။ ဢတ်ႉတတၢင်းၼႂ်းတႄႉတႄႉ မၼ်းပဵၼ်ၸႂ်။ ဢတ်ႉတတၢင်းၼႂ်းတႄႉတႄႉ ၵူၺ်းၵႃႈ မၼ်းပဵၼ်ဢတ်ႉတၼွၵ်ႈ တီႈဢၼ်မၼ်းလိုၵ်ႉဢႃႈ။ တီႈဝႃႈတူဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်ဢတ်ႉတတီႈၼွၵ်ႈ တီႈမၼ်းလိုၵ်ႉ လိူဝ်သေဢတ်ႉတတီႈဢၼ်မၼ်းဢမ်ႇတုမ်ႉတိူဝ်ႉ ဢမ်ႇတုမ်ႉတိူဝ်ႉတူဝ် တုမ်ႉတိူဝ်ႉၸႂ်ၼၼ်ႉၶႃႈ။ ဢၼ်ၼႆႉ ပေႃးႁူႉႁၼ်ထိုင်ဝႃႈ တူဝ်ၽြႃးပဵၼ်ၸဝ်ႈၼႆႉ ၸုၼ်ႉလႆႈပေႃးတၢၼ်ႇၼၼ်ႉ တေႃႇထိုင်မႃးသူႇဢတ်ႉတတၢင်းၼႂ်း ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼၼ်ႉ ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း တီႈဢၼ်ႁဝ်းၽိုၵ်းၵၼ်ယူႇၵူႈဝၼ်းဝၼ်းၼၼ်ႉၼႃႇ။ တူဝ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ ဢမ်ႇၸႂ်ႈတူဝ်ၵဝ်၊ ၸႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ ဢမ်ႇၸႂ်ႈၸႂ်ၵဝ်၊ တေႃႇထိုင်ၸဵပ်းၼၼ်ႉၵေႃႈ သမ်ႉဢမ်ႇၸႂ်ႈၵဝ်ၼႆႉ။ ႁႃတီႈဝႃႈမၼ်းဢမ်ႇမီးဢႃႈ သၢမ်တူဝ်ၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ တင်းသၢမ်ဢၼ်ၼၼ်ႉၼႆႉ တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ တုၵ်ႉၶၵဝ်ၼၼ်ႉ ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ။ ပေႃးၵဝ်ၸုၼ်ႉလႆႈၼႆၵေႃႈ မၼ်းဢမ်ႇမီးၵဝ်ဢႃႈၼႃႇ။ ဢၼ်တီႈၵဝ်ႁၵ်ႉၼႃႇၼႆႉ သၢမ်တူဝ်ၼႆႉ ဢၼ်ၼၼ်ႉယင်းပဵၼ်တၢင်းၼွၵ်ႈၵူၺ်း။ ဢၼ်တီႈဝႃႈ ပိဝ်ၵႂႃႇတၢင်းႁေႃ တၢင်းႁိူၼ်း တၢင်းဝၢၼ်ႈ တၢင်းၶူင်ႇ တၢင်းပီႈ တၢင်းၼွင်ႉၼႆႉ ၼႃႇ ၸင်ႇတေဝႃႈ ၼင်ႇႁိုဝ်ႁၼ်ဢတ်ႉတတၢင်းၼႂ်းၵိူတ်ႇၼႆၼၼ်ႉၼႃႇ ၶိုဝ်းဢဝ်တူဝ်ၵဝ်ဢွၵ်ႇ ၸႂ်ၵဝ်ဢွၵ်ႇ ၸဵပ်းၵဝ်ဢွၵ်ႇၼၼ်ႉၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈႁဵတ်းမႃး ၶႃႈဢတ်ႉတတၢင်းၼႂ်းၼႆႉ ၸႂ်ႉဝေးလႃးၶိင်ႇၶၢဝ်းယၢမ်း ၵွပ်ႈပိူဝ်ႈဝႃႈ ပႃႇရမီႇတဵမ်ထူၼ်ႈၼေႃႈလူး။ ၽြႃးပဵၼ်ၸဝ်ႈႁဝ်းတႄႉ ပႃႇရမီႇတဵမ်ထူၼ်ႈယဝ်ႉၼႆၵေႃႈ ၸင်ႇတေၶႃႈဢတ်ႉတတၢင်းၼႂ်း ၼႂ်းၶၢဝ်းတၢင်း 6 ပီယွမ်း 2 လိူၼ် ယဝ်ႉသုတ်းၸူဝ်ႈၵႂႃႇယဝ်ႉၼႆၵေႃႈ ၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထ။ ယင်းပႆႇၶုၵ်းၸႂ်လႆႈ ႁဵတ်းသင်ႁႃႉ ဢဝ်တူဝ်ၸဝ်ႈၵဝ်ႇ ႁၼ်ထိုင်သတ်ႉတဝႃႇတင်းမူတ်းတင်းသဵင်ႈ ဢွၼ်တၢင်းသုတ်းၼႆႉ တူဝ်ၸဝ်ႈၵဝ်ႇ ဢွၵ်ႇမူၼ်ႉပူၼ်ႉလွတ်ႈယဝ်ႉၼႆႉ ယင်းဢမ်ႇမူၼ်ႉလူး ယင်းဢမ်ႇၶုၵ်းၸႂ်လႆႈလူး ဝၢၼ်ႈမိူင်း ဢမ်ႇၶုၵ်းၸႂ်လႆႈလူး ပေႃႈမႄႈ ဢမ်ႇၶုၵ်းၸႂ်လႆႈလူး ပီႈၼွင်ႉ။ ႁၼ်ၵေႃႉလႂ်ၵေႃႈ တေလႆႈၶျွတ်ႈၵေႃႉၼၼ်ႉၵႂႃႇၵွၼ်ႇ။ ပေႃးဝႃႈ ပေႃႈမၼ်းၸဝ်ႈမႃးပၢင်းထိုင် 10 ပွၵ်ႈၼႆ ဢမ်ႇပႆႇၵႂႃႇၼႃႇ။ ပေႃႈမၼ်းၸဝ်ႈ ႁၢင်ႈႁႅၼ်း ၶုၼ်သိုၵ်းၶဝ် ၼိုင်ႈၸုပ်ႈ ၼိုင်ႈႁဵင်ၼႆႉၼႃႇ ၼိုင်ႈပွၵ်ႈ သွင်ပွၵ်ႈ တေႃႇထိုင်ၵဝ်ႈပွၵ်ႈၼႆႉၵေႃႈ ပေႃးၵႂႃႇထွမ်ႇတြႃးၼႆႉၵေႃႈ ပဵၼ်ရႁၼ်းတႃႇမူတ်းမူတ်း။ ပေႃးပဵၼ်ရႁၼ်းတႃႇၼႆႉ မၼ်းဢမ်ႇမီးၸႂ်တိတ်းႁွႆႈတၢင်းလင်ဢႃႈ မၼ်းဢမ်ႇၶုၵ်းၸႂ်လႆႈဢႃႈ။ ၵေႃႈၼႆ ၵမ်းလိုၼ်းသုတ်း ပွၵ်ႈထူၼ်ႈ 10 မႃးၼႆႉ ပဵၼ်ၵႃႇလုတႃႇယီႇၼႆႉ ပဵၼ်ဢမၢတ်ႈၶွင်ၽြႃးပဵၼ်ၸဝ်ႈႁဝ်း ဢၼ်ၵိူတ်ႇၵပ်းၽြႃးပဵၼ်ၸဝ်ႈႁဝ်းၼႆႉ ၼိုင်ႈ ၵႃႇလုတႃႇယီႇ ယဝ်ႉၵေႃႈ ၶျၼ ယဝ်ႉၵေႃႈ မေႃႈႁုင်ၶမ်းလူင်သီႇလုၵ်ႈ ၸူဝ်ႈပိုတ်ႉပိူင်ၵၢင်ႇၼႆႉၼေႃႈ ၽူဝ်ႇၽုတ်းဢွၵ်ႇမႃးတီႈဝၢင်းႁေႃသီႇတီႈၼႆႉ ယဝ်ႉၵေႃႈ မႃႉ ၼႃႇ ယဝ်ႉၵေႃႈ ၼၢင်းယသေႃးထရႃႇ သီႇမဵဝ်းၼႆႉ ဢၼ်တီႈၵိူတ်ႇၽွမ်ႉၽြႃးပဵၼ်ၸဝ်ႈၼၼ်ႉ ၸိူင်ႉၼႆၵေႃႈ ယွၼ်းၶႂၢင်ႉပေႃႈမၼ်းၸဝ်ႈ ႁွင်ႉဝႃႈ သုတ်ႉထေႃးထၼၼၼ်ႉ ပေႃးၶႃႈၵႂႃႇၼႆ ၶႃႈတေၵႂႃႇဝူတ်ႈ ၸွင်ႇၸဝ်ႈႁဝ်းတေပၼ်ၶႂၢင်ႉဢဝ်ႁႃႉၼႆ။ မိူဝ်ႈၶႂ်ႈပဵၼ်သင်ၵေႃႈပဵၼ်ဢႃႈ မိူဝ်ႈဢဝ်လုၵ်ႈၵဝ်ပွၵ်ႈမႃးၵေႃႈယဝ်ႉဢႃႈ မိူဝ်ႈပၢင်းလုၵ်ႈၵဝ်ပွၵ်ႈမႃးလႆႈၵေႃႈယဝ်ႉဢႃႈ မိူဝ်ႈၶႂ်ႈၵႂႃႇပဵၼ်သင်ၵေႃႈပဵၼ်ဢႃႈ မၼ်းၸင်ႇတေၸူၼ်းၵူၼ်းၵႂႃႇထႅင်ႈႁဵင်။ ပေႃးၵႂႃႇထွမ်ႇတြႃးၽြႃးပဵၼ်ၸဝ်ႈၵေႃႈ ပဵၼ်ရႁၼ်းတႃႇၵႂႃႇ ၸင်ႇတေထိုင်ဝႃႈ လိူၼ်သီႇမူၼ်းမႃးၼႆႉ မၼ်းပဵၼ်လိူၼ်ၸူၵ်ႈလိူၼ်လၢပ်ႈၼၼ်ႉၼႃႇ ပေႃးဝုၼ်ႁဝ်းၵႆႉဝႃႈသေႇသေႇ ပေႃးလိူၼ်သီႇမူၼ်းၼႆႉ ပဵၼ်တီႈၽြႃးပဵၼ်ၸဝ်ႈ ႁပ်ႉလွၵ်ႇမႆႉ ႁပ်ႉမွၵ်ႇယႃႈၶဝ်ႈတွၵ်ႇ ပေႃႈ ၵႃႇလုတႃႇယီႇ တီႈဢၼ်ပၢင်းၸဝ်ႈႁဝ်းၵႂႃႇၶျွတ်ႈ ပေႃႈမႄႈပီႈၼွင်ႉ ပေႃးထိုင်ၶိင်ႇၼၼ်ႉမႃး ၵႃႇလုတႃႇယီႇ ၸင်ႇတေဝႆႈသႃၽြႃးပဵၼ်ၸဝ်ႈ ဢဝ်လွၵ်ႇမွၵ်ႇမေႃႈယႃႈ မွၵ်ႇယႃႈ ပၢင်းမၼ်းၸဝ်ႈ။ ဢေႃႈ မိူဝ်ႈလဵဝ် ပေႃႈၸဝ်ႈႁဝ်းၵေႃႈ ထဝ်ႈၵႄႇၼႃႇယဝ်ႉဢႃႈ ပၢင်းၸဝ်ႈႁဝ်း မိူဝ်းၶျွတ်ႈပေႃႈ ၶျွတ်ႈပီႈၶျွတ်ႈၼွင်ႉ ၽြႃးပဵၼ်ၸဝ်ႈ ၸင်ႇတေႁပ်ႉမွၵ်ႇယႃႈၶဝ်ႈတႅၵ်ႇၼၼ်ႉၼႃႇ။ ဢၼ်ၼႆႉ ႁဝ်းႁူႉဢၼ်ပွင်ႇဝႃႈ ၽြႃးပဵၼ်ၸဝ်ႈၼႆႉ ႁၼ်သတ်ႉတဝႃႇတင်းမူတ်းတင်းသဵင်ႈ ဢမ်ႇလိူၵ်ႈၸိူဝ်ႉ ဢမ်ႇလိူၵ်ႈၶိူဝ်း ဢမ်ႇလိူၵ်ႈၵူၼ်းတၢမ်ႇၵူၼ်းသုင် ပေႃးထုၵ်ႇလီၶျွတ်ႈၵေႃႈ ၶျွတ်ႈမူတ်းမူတ်းဢႃႈ။ ဢမ်ႇမီးၶိူဝ်းၼႆႉ ဢမ်ႇမီးၶိူဝ်းၼၼ်ႉၼႆႉ ဢမ်ႇမီးၵူၼ်းယိင်း ဢမ်ႇမီးၵူၼ်းၸၢႆးၼႆႉ ၼၼ်ႉၼႃႇ ပေႃးဢမ်ႇမႃးပၢင်းဝႆႉ ႁႂ်ႈဢမ်ႇမိူဝ်းၵၼ်။ ၵမ်းလိုၼ်းသုတ်း ၵႂႃႇၶျွတ်ႈပီႈၶျွတ်ႈၼွင်ႉလႆႈမူတ်းမူတ်းယဝ်ႉၼႆႉ သမ်ႉပႂ်ႉထိုင်သႃႇသၼႃႇယူႇၼင်ႇၵဝ်ႇ။ ပေႃးသႃႇသၼႃႇဢမ်ႇပႆႇတဵမ်တိူဝ်ႉ ယင်းဢမ်ႇပႆႇမၼ်ႈၵႅၼ်ႇတိူဝ်ႉၼႆႉ မၼ်းၸဝ်ႈၵေႃႈ ယင်းဢမ်ႇပႆႇဢဝ်ၼိပ်ႉပၢၼ်ႇတိူဝ်ႉ။ တၢၼ်ႇၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်း မီးမဵတ်ႉတႃႇမႁႃႇၵရုၼႃႇဢၼ်ယႂ်ႇ ႁႃတီႈဝႃႈမၼ်းဢမ်ႇမီးၼၼ်ႉၼႃႇ။ ဢၼ်ၼႆႉ ပေႃးႁူႉႁၼ်ထိုင်တူဝ်ၼႆႉၼႆ ႁဝ်းဝႆႈၽြႃးၼႆၵေႃႈ ႁဝ်းယုမ်ႇယမ်ၵိူဝ်းလီၽြႃးၼႆၵေႃႈ ႁဝ်းယုမ်ႇယမ်ၵိူဝ်းလီၽြႃးၼႆၵေႃႈ ႁဝ်းၵေႃႈဝႆႈၺႃးယဝ်ႉ။ ပေႃးႁဝ်းပွင်ႇၸႂ်လွင်ႈၽြႃး ၵိုင်ႇတၢၼ်ႇတီႈဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ။ ၵမ်းၼႆႉ သွင်မႃးၼႆႉ ထမ်ႇမတြႃးၼႆႉ ထမ်ႇမၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈဝႆႈၶဵင်ႇၽြႃး လူဝ်ႇလႆႈဝႆႈ လူဝ်ႇလႆႈသႃမၼ်းၵဝ်ႇၼႃႇ ယႃႇပေတိူဝ်ႉ ယႃႇပေဢၢၼ်ႇၼႆႉ မၼ်းဢမ်ႇၸႂ်ႈၼင်ႇၵဝ်ႇ။ ပပ်ႉလိၵ်ႈၼႆႉ မၼ်းမိူၼ်ၼင်ႇၵၢပ်ႈသေႃးဢႃႈ ပေႃးႁဝ်းဢမ်ႇၽုၺ်ႇတူၺ်းၵေႃႈ ႁဝ်းဢမ်ႇႁူႉ ပိင်ႇၺႃႇၼႆႉ မၼ်းပဵၼ်ႁိုဝ် ႁဝ်းဢမ်ႇႁူႉလႆႈ။ ၸွင်ႇတေဝႃႈ ဢၼတ်ႉတသၽေႃးၼႆႉ မၼ်းပဵၼ်ထမ်ႇမတြႃးၼၼ်ႉၼႃႇ။ ၼႂ်းပႃႇလိၼႆႉ ႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆႉ ထမ်းၼႂ်း 84,000 ၼၼ်ႉၼႆႉ မီးဢၼတ်ႉတတူဝ်လဵဝ်ၼႆႉ။ ဢၼတ်ႉတထမ်းတူဝ်ၼႆႉ ၽႂ်သမ်ႉၵႂႃႇႁႃမႃးလႃႇ၊ ၽႂ်သမ်ႉၵႂႃႇသွၵ်ႈလႆႈၺႃးမႃးလႃႇၼႆႉ တီႈတႄႉတႄႉ မၼ်းပဵၼ်ၶွင်ထမ်ႇမၸၢတ်ႈ၊ မၼ်းပဵၼ်ဢီႈသင်ၵေႃႈ ၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈ။ ၵူၺ်းၵႃႈ ပေႃးဢမ်ႇပဵၼ်ၵေႃႉ တႃႇတေပွင်ႇၸႂ်ၼၼ်ႉၼႆ ပေႃးပဵၼ်ပုၼ်ႈတႃႇသႃႇဝၵၼၼ်ႉၼႆ ပေႃးမၼ်းဢမ်ႇမီးသြႃႇသုမႃးမွၵ်ႇၼႆၵေႃႈ မၼ်းဢမ်ႇႁူႉ။ ပေႃးတေႁႃသွၵ်ႈႁႃႁင်းၵူၺ်းၼႆ ပေႃးပဵၼ်ၽြႃးပဵၼ်ၸဝ်ႈၼႆတႄႉၵေႃႈ ၸင်ႇတေၵႂႃႇႁၼ်လႆႈ။ ၵွပ်ႈပိူဝ်ႈဝႃႈ မီးပႃႇရမီႇတဵမ်ထူၼ်ႈယဝ်ႉၼႆ မၼ်းၸဝ်ႈၸင်ႇတေႁႃလႆႈ။ ၸင်ႇတေဝႃႈ မၼ်းၸဝ်ႈလႆႈႁႃႁူႉႁၼ်ဝႃႈ ဢေႃႈ တီႈတႄႉတႄႉ မၼ်းၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢၼတ်ႉတသၽေႃးၵူၺ်းၼႆ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆ ၽြႃးပဵၼ်ၸဝ်ႈၵႂႃႇသွၵ်ႈႁႃၼႆ ၸင်ႇတေဢဝ်ထမ်ႇမဢၼတ်ႉတၼႆႉ မႃးၸႂ်ႉတိုဝ်းၵမ်မၼ်းၼႃႇ။ ၸႂ်ႉတိုဝ်းၵမ်ၼႂ်းၶၢဝ်းတၢင်းၵႃႈႁိုဝ်လႃႇ၊ ဢၼ်မႃးဢဝ်ပိင်ႇၺႃႇၼမ်းၼႃႈတႄႉ မိူၼ်ၼင်ႇယၢမ်ႈဝႃႈမႃးသေႇသေႇ ၼႂ်း 12 ၸူဝ်ႈမူင်းၼႆႉ တင်ႈတႄႇမိူဝ်ႈလိူၼ် 6 မႂ်ႇ 14 ၶမ်ႈ တေႃႇထိုင်လိူၼ် 6 မႂ်ႇ 15 ၶမ်ႈ၊ လိူၼ် 6 မႂ်ႇ 14 ၶမ်ႈ မွၵ်ႈၼႃႇလီႇ 6 မူင်းၶမ်ႈ မိူၼ်ႁဝ်းၼင်ႈတြႃးၵၼ်ၼႆႉ တေႃႇထိုင် 6 မူင်းၸဝ်ႉ မိူင်းလႅင်းၵႂႃႇယဝ်ႉၼႆၵေႃႈ ၽြႃးပဵၼ်ၸဝ်ႈၼႆႉ ပဵၼ်သမ်ႇမႃႇသမ်ႇပုတ်ႉထ ၸႂ်ႉဝေႇလႃးၶိင်ႇၶၢဝ်းယၢမ်းၼိုင်ႈ ၶိုင်ႈဝၼ်းၵူၺ်းၵေႃႈဝႃႈလႆႈယူႇ။ ၼႂ်းၶၢဝ်းတၢင်း 12 ၸူဝ်ႈမူင်းၼၼ်ႉၼႃႇ 12 ၼႃႇလီႇ လႆႈပဵၼ်သမ်ႇမႃႇသမ်ႇပုတ်ႉထမႃး။ ဢၼ်ၼၼ်ႉ ပေႃးၵိူတ်ႇၶိုၼ်ႈမႃးၼႆၵေႃႈ ဝူၼ်ႉယူႇ ၽြႃးပဵၼ်ၸဝ်ႈႁဝ်းၵေႃႈ ႁိူၼ်းၵဝ် မိူင်းၵဝ် ပီႈၵဝ် ၼွင်ႉၵဝ် ၸိူဝ်ႉၶိူဝ်းၵဝ် လုၵ်ႈၵဝ် မေးၵဝ် ပေႃႈၵဝ် မႄႈၵဝ်ၼႆၵေႃႈ မႃးယူႇ ၵဝ်းယူႇ။ ၵူၺ်းၵႃႈ ဢၼ်လႂ်ၵဝ်ၵဝ် မၼ်းပေႃႇၵိူတ်ႇၶိုၼ်ႈမႃးသေတႃႉၼႆၵေႃႈ မၼ်းဢမ်ႇၸႂ်ႈၵဝ်ၼႆ တိၵ်းတိၵ်းဢႃႈ။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ ပေႃးၸဵပ်း ပေႃးတုၵ်ႉၶၽၢၼ်ၸႂ် ၽြႃးပဵၼ်ၸဝ်ႈဝႃႈႁိုဝ်လႃႇ၊ မိူၼ်ၼင်ႇၵူၼ်းႁႅင်းယႂ်ႇသီႇၵေႃႉၼႆႉ ဝႅၵ်ႇလႄႈ ဢဝ်ၵႂႃႇယၢင်ၾႆးဝႆႉၼႆႉ တူဝ်မၼ်းၸဝ်ႈၼႆႉ တၢင်းႁွၼ်ႉသၽေႃးထၢတ်ႈၾႆးၼၼ်ႉၼႃႇ ပေႃးသႅပ်ႇ ပေႃးႁွၼ်ႉ ပေႃးမႆႈၵႂႃႇမူတ်းၼႆၼၼ်ႉၼႃႇ ၽြႃးပဵၼ်ၸဝ်ႈဝႃႈၼႆ။ မၼ်းမီးၼႂ်းထမ်း ၼႂ်းသုတ်ႉတၼ်ႇတႃႇၼၼ်ႉ။ မၼ်းၸဝ်ႈၵေႃႈ ၺႃးမိူၼ်ႁဝ်းယူႇ၊ ဢမ်ႇၸႂ်ႈဝႃႈ ၽြႃးဢမ်ႇၸဵပ်း ဢမ်ႇၸႂ်ႈၼႃႇၵဝ်ႇၼႃႇ၊ ႁႂ်ႈၸဵပ်းဢိူဝ်ႈ မိူၼ်ႁဝ်းၼႆႉ။ ယူႇလႄႈ ႁဝ်းပဵၼ်လုၵ်ႈၼွင်ႉမၼ်းၸဝ်ႈ ပဵၼ်ပၵတိသႃႇဝၵၵေႃႈ တေလႆႈၸဵပ်းၼၼ်ႉၼႃႇ။ ဝၼ်းလဵဝ်ၵူၺ်းၼင်ႇၵဝ်ႇ ၽြႃးပဵၼ်ၸဝ်ႈ ဢီႈသင်မၼ်းပေႃႇၵိူတ်ႇၶိုၼ်ႈမႃးၵေႃႈ မိူဝ်ႈ 1 ၼႃႇရီႇ 2 ၼႃႇရီႇတႄႉၵေႃႈ ယင်းတိုၵ်ႉဝူၼ်ႉထိုင်လုၵ်ႈၵဝ် ဝၢၼ်ႈၵဝ် မိူင်းၵဝ် ၽူဝ်ၵဝ် မေးၵဝ် ပီႈၵဝ် ၼွင်ႉၵဝ်ယူႇ။ ၵမ်းၼႆႉ ပေႃးဝႃႈ ဢၼ်မၼ်းၸဵပ်းပေႃႇၵိူတ်ႇၶိုၼ်ႈမႃးၼႆႉ မၼ်းဢမ်ႇမီးဢႃႈ၊ မၼ်းပဵၼ်တူဝ်ၵဝ်ၼၼ်ႉၼႃႇ။ တေႃႇထိုင်ပေႃးၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းလႆႈဢႃႈ။ ပေႃးၸုၼ်ႉလႆႈယဝ်ႉၼႆၵေႃႈ လႆႈၸိူင်ႉၼႆ ပေႃးၸမ်ၼႃႇရီႇ 12 မႃးၼႆ လႆႈထႅင်ႈယၢၼ်ႇၼိုင်ႈ၊ ပေႃးၸမ်မိူင်းတီႈလႅင်းမႃး လႆႈယၢၼ်ႇၼိုင်ႈ၊ ပေႃးထိုင်မိူင်းလႅင်းယဝ်ႉ တႃဝၼ်းၵေႃႈ မၼ်းၸဝ်ႈလႆႈယူႇတီႈ ၽၵ်းႁိဝႆမူၼ်းၼႆႉ မႆႉယွင်ႇ မႆႉၽေႃးထိၼႃႇ ဢဝ်လင်ဝိၼ်ႇ ၵႂႃႇဢိင် ၵႂႃႇၵမ်ႉဝႆႉတီႈတူၼ်ႈမႆႉၽေႃးထိ ယဝ်ႉၵေႃႈ ႁၼ်ၼႃႈၵႂႃႇတၢင်းဝၼ်းဢွၵ်ႇ ယဝ်ႉၵေႃႈ တႃဝၼ်းဢွၵ်ႇမႃး မၼ်းၸဝ်ႈၵေႃႈလႆႈ ၺၢၼ်ႇသပ်ႉပၺ်ႇၺုတၺၢၼ်ႇ တီႈၼၼ်ႈၼႃႇ ၼႂ်းၶၢဝ်းတၢင်း 12 ၸူဝ်ႈမူင်းၼႃႇ။ ဢၼတ်ႉတၼႆႉ ၸွင်ႇတေဝႃႈ ပဵၼ်ဢၼတ်ႉတၼႆႉ ပဵၼ်ၽြႃးပဵၼ်ၸဝ်ႈလႆႈမႃးၼၼ်ႉၼႃႇ။ ပေႃးၽြႃးပဵၼ်ၸဝ်ႈလႆႈမႃးယဝ်ႉၼႆ မၼ်းတေၵိုင်ႇတၢၼ်ႇတႃႇတေၶျွတ်ႈၽႆးလႃႇၼႆ ၸင်ႇတေၵႂႃႇၶုၵ်းၸႂ်လႆႈ ဢႃႇရယႃႇသေၵေႃႈလီ ဢုတၵယႃႇသေၵေႃႈလီၼႆ ၶုၵ်းၸႂ်လႆႈ သြႃႇသုမႃး တီႈဢၼ်ၵႂ်ႈယၢမ်ႈသင်ႇသွၼ်မၼ်းၼၼ်ႉ မၼ်းၵေႃႈမီးဢႃႈ။ ၵေႃႉၼိုင်ႈၵေႃႈ ၵႂႃႇႁႃတၢႆၵႂႃႇ 7 ဝၼ်း၊ ၵေႃႉၼိုင်ႈၵေႃႈ ၵႂႃႇႁႃတၢႆၵႂႃႇ မိူဝ်ႈဝႃးၵူၺ်းၼင်ႇၵဝ်ႇ ၵႂႃႇပဵၼ်ဢရူႇပၼႆႉ မၼ်းဢမ်ႇမီးႁုပ်ႈမီးသင်ဢႃႈ တႃႇတေၵႂႃႇၶျွတ်ႈၶိုၼ်းၵေႃႈ ဢမ်ႇလႆႈၼၼ်ႉ။ ၸင်ႇတေၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈဢူးၼၼ်ႉၼႆ ၸင်ႇတေမိူဝ်းႁေႃးတြႃးပၼ်ၼႃႇ တီႈပၼ်ႇၸဝၵ်ႉၵီႇ ဢၼ်တီႈပိူၼ်ႈၵႂႃႇဝႆႈၵႂႃႇသႃၵၼ်မိူဝ်ႈလဵဝ်ၼၼ်ႉ လႄႈၵေႃႈ ႁေႃးတြႃးၵေႃႈ ဢဝ်ဢၼတ်ႉတၼႆႉၵႂႃႇႁေႃး ဢွၼ်တၢင်းသုတ်းတႄႉ ႁေႃးထမ်ႇမသဵတ်ႈၸႃႇ ဢွၼ်တၢင်းသုတ်း မိူဝ်ႈလိူၼ် 8 မူၼ်းၼၼ်ႉ ႁေႃးထမ်ႇမသဵတ်ႈၸႃႇ။ ၵေႃႈၼႂ်းမိူဝ်ႈလိူၼ် 8 လွင်ႈ 1 ၶမ်ႈၼၼ်ႉၼႆ ႁေႃးဢၼတ်ႉတလၵ်ႉၶၼသုတ်ႈၼၼ်ႉၼႃႇ ႁေႃးၵပ်းၵၢႆႇလူၺ်ႈ ရူႇပၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇ ၼႂ်းၶၼ်ႇထႃႇႁႃႈပိူင်ၼၼ်ႉၼႃႇ ဢဝ်ၼႆႉႁေႃးၵႂႃႇ။ ၵမ်းလိုၼ်းသုတ်းမႃးၵေႃႈ မၼ်းပဵၼ်ဢၼတ်ႉတၼၼ်ႉ မႃးပွင်ႇၸႂ်။ ဢၼ်ၼၼ်ႉၼႃႇ ၽြႃးပဵၼ်ၸဝ်ႈလႆႈထၢမ်မႃးယဝ်ႉၼႆ ၼင်ႇႁိုဝ်လႄႈ သၢၵ်ႈသေႇၽြႃးပဵၼ်ၸဝ်ႈ တေလႆႈႁူႉႁၼ် လုၵ်ႈၼွင်ႉတပႄး တေလႆႈႁူႉ တေလႆႈႁၼ်ၼႆ ထမ်းတီႈၵဝ်လႆႈမႃးၼႆႉၼႆ မၼ်းၸဝ်ႈၵေႃႈ ဢမ်ႇၸႂ်ႈဝႃႈ ယူႇယူႇလႆႈလႆႈမႃး ၶႂ်ႈၵႂႃႇႁေႃးၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မၼ်းယင်းတေဢမ်ႇႁေႃးယူႇ ႁဝ်းၵေႃႈတေလႆႈထွမ်ႇလႆႈယိၼ်းၵၼ်ယူႇ။ ၵူၺ်းၵႃႈ ဢၼ်ၼၼ်ႉတႄႉ ႁဝ်းဢမ်ႇဝႃႈ ႁဝ်းဢဝ်တီႈဢၼ်ပွတ်းပွတ်းမၼ်း ၵေႃႈလႆႈဢဝ်ထမ်ႇမဢၼတ်ႉတၼႆႉ ၵႂႃႇႁေႃးပၼ် ပၼ်ႇၸဝၵ်ႉၵီႇၶဝ်ယဝ်ႉၼႆ ပၼ်ႇၸဝၵ်ႉၵီႇ ၶဝ်ႈၸႂ်ၼႂ်းႁႃႈတူၼ် တေႃႇထိုင် လိူၼ်လွင်ႈ လိူၼ် 8 လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈ ပေႃး 5 ၶမ်ႈၵေႃႈ ပဵၼ်ရႁၼ်းတႃႇၵၼ်မူတ်းမူတ်းဢႃႈ ၼႂ်းပၼ်ႇၸဝၵ်ႉၵီႇ ႁႃႈဢူး ႁႃႈတူၼ် ႁႃႈၸဝ်ႈၼၼ်ႉ။ ဢၼ်ၼႆႉ မၼ်းပဵၼ်သၢၵ်ႈသေႇၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ ထမ်ႇမတြႃး တီႈၵဝ်လႆႈၵႂႃႇႁႃမႃးၼႆႉ ၼႂ်းၶၢဝ်းတၢင်း 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ တီႈၵဝ် ဢဝ်ၼိူဝ်ႉ ဢဝ်လုၵ်ႇ ဢဝ်ၼင် ဢဝ်ဢဵၼ်ၵဝ် ဢဝ်လိူတ်ႈ ဢဝ်လူႇမႃးၼႆႉ သၢင်ႈပႃႇရမီႇမႃး ပေႃးတၢၼ်ႇၼႆႉၼႆႉၼႆႉ ဢၼ်ၼႆႉ ၵဝ်လႆႈၵႂႃႇႁူႉႁၼ်ထိုင် ဢၼတ်ႉတသၽေႃးၼႆႉ မိူၼ်ၼင်ႇ ရႁၼ်းတႃႇၶဝ်ၵေႃႈ ပၼ်ႇၸဝၵ်ႉၵီႇၼၼ်ႉၵေႃႈ ၶဝ်ၵေႃႈပွင်ႇၸႂ်ဝႃႈ ဢေႃႈ ၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢၼတ်ႉတ ၼႂ်းရူႇပၶၼ်ႇထႃႇ ပိတုၵ်ႉၶ။ ပေႃးႁဝ်းတေမႃးသပ်းလႅင်းၼႆႉ တႄႇၸဝ်ႈတႄႇပႃးၶဝ် ပွင်ႇၸႂ်ၵႂႃႇတီႈလႂ်လႃႇ။ ပႃးထူၼ်ႈၼိုင်ႈၼၼ်ႉ ပွင်ႇၸႂ်ၵႂႃႇတီႈဝႃႈ ရူႇပၶၼ်ႇထႃႇ ပိတုၵ်ႉၶ။ ၼႂ်းရူပ်ႈၼၼ်ႉၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်မီးသၽေႃးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် သူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ၼႆႉပဵၼ်ရူႇပၶၼ်ႇထႃႇ ပိတုၵ်ႉၶ။ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ မၼ်းဝႃႈလႆႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ မၼ်းပဵၼ်ဢၼတ်ႉတ။ မိူၼ်ၼင်ႇၸဝ်ႈၵေႃးတၼ်ႇၺႃႇ ၸဝ်ႈၵေႃးတၼ်ႇၺႃႇၼႆႉ မၼ်းပွင်ႇၸႂ်တီႈၼႆႈၵႂႃႇ။ ပေႃးပွင်ႇၸႂ်တီႈၼႆႈၵႂႃႇၵေႃႈ ၶိုၼ်ႈပဵၼ်ရႁၼ်းတႃႇၵမ်းလဵဝ် တီႈသေႃးတႃႇပၼ်ႇ တေႃႇထိုင်ၶိုၼ်ႈသေႃးတႃႇပၼ်ႇလႆႈ ဢွၼ်တၢင်းမိူဝ်ႈထွမ်ႇထမ်ႇမသဵတ်ႈၸႃႇၼၼ်ႉ မႃးထွမ်ႇဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉၵေႃႈ ပဵၼ်ရႁၼ်းတႃႇ တင်ႈတႄႇသၵတႃႇၵၢမ်ႇ ၶိုၼ်ႈပဵၼ်ရႁၼ်းတႃႇၵမ်းလဵဝ် ပွင်ႇၸႂ်ၼႂ်းရူႇပၶၼ်ႇထႃႇ ၵွပ်ႈပိူဝ်ႈမီးရူပ်ႈၼႆႉ မီးရူပ်ႈၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ၵေႃႈၼႂ်းသူတီႈသွင်သမ်ႉၼႆႉ မႃးပွင်ႇၸႂ်တီႈဢၼ်ၸႂ်ၵႂႃႇႁူႉၸၵ်းဝႃႈ မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼၼ်ႉ မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၸဝ်ႈပႃးၼႆႉသမ်ႉ ၵႂႃႇပွင်ႇၸႂ်တီႈဝိၺ်ႇၺႃႇၼၶၼ်ႇထႃႇ၊ ၸဝ်ႈထႅင်ႈပႃးၼိုင်ႈသမ်ႉၼႆႉ ၵႂႃႇပွင်ႇၸႂ်တီႈ ဝေႇတၼႃႇၼၵ်ႉၶၼ်ႇထႃႇ။ ၵွပ်ႈပိူဝ်ႈဝႃႈ ဝေႇတၼႃႇၵေႃႈဢမ်ႇမီး တုၵ်ႉၶၵေႃႈဢမ်ႇမီး သုၶၵေႃႈဢမ်ႇမီး ဢမ်ႇတုၵ်ႉၶ ဢမ်ႇသုၶလႄႈ ၸင်ႇလႆႈႁွင်ႉဝႃႈ ဝေႇတၼႃႇၼၼ်ႉ မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ပွင်ႇၸႂ်တီႈၼႆႈၵႂႃႇ ၵေႃႈပဵၼ်ရႁၢၼ်းတႃႇၵႂႃႇ။ ၵေႃႈၼႂ်းသုတ်ႇတီႈသီႇၼႆႉ ၵႂႃႇပွင်ႇၸႂ်တီႈသၺ်ႇၺႃႇၼၵ်ႉၶၼ်ႇထႃႇၼၼ်ႉၼႃႇ။ တွင်းၵိုမ်းဝႆႉ မိူၼ်ၼင်ႇၸဵပ်းဢီႈသင်ၵေႃႈလီ ပေႃးမၼ်းပေႃႇၵိူတ်ႇၶိုၼ်ႈ မၼ်းယူႇတီႈၵဝ်ႇတီႈလဵဝ်ဢႃႈ တူၺ်းၶဝ်ႈၵႂႃႇ ဢၼ်ၼၼ်ႉမၼ်းၵေႃႈပဵၼ်တုၵ်ႉၶပိူင်ၼိုင်ႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ပဵၼ်ဢၼတ်ႉတၼႆ ၸဝ်ႈသုတ်ႇတီႈသီႇၵေႃႈ ပဵၼ်ရႁၢၼ်းတႃႇၵႂႃႇ။ ၵေႃႈၼႂ်းသုတ်ႇတီႈႁႃႈၼၼ်ႉၼႆႉၵေႃႈ မႃးပွင်ႇၸႂ်ၼႂ်းသင်ႇၶႃႇရ ၵူႈၸိူဝ်ႉၵူႈလွင်ႈၼႆႉ မၼ်းသမ်ႉၶိုၼ်းႁုပ်ႈၸူးမူတ်းမူတ်းသဵင်ႈသဵင်ႈဢႃႈ။ ၼႂ်းရုပ်ႈ ၼႂ်းၼၢမ်း ၼႂ်းဝေႇတၼႃႇ ၼႂ်းသၺ်ႇၺႃႇၼၼ်ႉ မၼ်းဢမ်ႇမၼ်ႈဢမ်ႇၵိုမ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈဢမ်ႇၵိုမ်းၼႆ ၼၼ်ႉၼႃႇ မၼ်းပဵၼ်တုၵ်ႉၶၼႆႉ။ တုၵ်ႉၶၼၼ်ႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ မၼ်းပဵၼ်ဢၼတ်ႉတသၽေႃးၼႆႉ။ မၼ်းၸင်ႇလႆႈမႃးပွင်ႇၸႂ်တီႈ ၸဝ်ႈဢသ်ႉသၸီႇၼႆႉ မႃးပွင်ႇၸႂ်တီႈ သင်ႇၶႃႇရၼၵ်ႉၶၼ်ႇထႃႇ ဢၼ်ၼႆႉပဵၼ်ရႁၢၼ်းတႃႇၵႂႃႇ။ ဢၼ်ၼႆႉ ပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တီႈဢၼ်ႁဝ်းယုမ်ႇယမ်ၵိူဝ်းလီ ၼႂ်းၵိူင်းပုတ်ႉထသႃႇသၼႃႇႁဝ်းၼၼ်ႉ ႁဝ်းဝႆႈၽြႃးၼႆၵေႃႈ ႁဝ်းၵေႃႈၺႃးၽြႃးယဝ်ႉ၊ ဢမ်ႇလူဝ်ႇႁၼ်ၽြႃး ႁဝ်းဝႆႈၼႂ်းၸႂ်ႁဝ်းၵေႃႈ ႁဝ်းၵေႃႈထူပ်းၺႃးၽြႃးယဝ်ႉ။ ပေႃးႁဝ်းပွင်ႇၸႂ်လွင်ႈၽြႃး။ သွင်မႃးၼႆႉ ပေႃးႁဝ်းပွင်ႇၸႂ်လွင်ႈထမ်းၵႂၢမ်းသင်ႇသွၼ် ၶွင်ၽြႃးပဵၼ်ၸဝ်ႈၼၼ်ႉၼႆၵေႃႈ ႁဝ်းၵေႃႈဝႆႈၺႃးထမ်းယဝ်ႉ။ သၢမ်မႃးၼႆႉ ပေႃးႁဝ်းပွင်ႇၸႂ် သင်ႇၶႃႇၼႆႉ မၼ်းလုၵ်ႉတီႈလႂ်မႃး ၵွပ်ႈပိူဝ်ႈဝႃႈ မၼ်းထွမ်ႇၽြႃးလႄႈ ၽြႃးၵေႃႈၸီႉၼႄသဵၼ်ႈတၢင်းပၼ်ဝႃႈ တႃႇဢၼ်တေပဵၼ်ဢရိယႃႇၼၼ်ႉၼႆႉ တေလႆႈၸႂ်ႉတိုဝ်းၵမ်ဢၼ်ၼႆႉၼႃႇၼႆႉ ၸင်ႇတေပွင်ႇၸႂ်။ ဢၼ်ၼႆႉႁဝ်းၵေႃႈဝႆႈၺႃးဢဝ်သင်ႇၶႃႇ ၵိုင်ႇတၢၼ်ႇတီႈဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇဢဝ်။ ၼႆႉ ႁဝ်းဝႆႈၽြႃးတြႃးသင်ႇၶႃႇၼၼ်ႉၼႆႉ ႁဝ်းတေလႆႈႁူႉႁၼ်ဢၵျွင်းမၼ်းပဵၼ်ၸိူင်ႉႁိုဝ်ၼႆႉ မၼ်းလုၵ်ႉတီႈလႂ်မႃး။ ၸွင်ႇတေဝႃႈ ထမ်းဢၼ်ဝႃႈၼၼ်ႉၼႆႉ ၵေႃႉဢၼ်တေဢမ်ႇလူဝ်ႇလႆႈမီးသြႃႇသုမႃးၼၼ်ႉၼႆႉ လိူဝ်သေၽြႃးပဵၼ်ၸဝ်ႈဢႃႈ ဢၼ်လူဝ်ႇမီးသြႃႇသုမႃးၼၼ်ႉ ယဝ်ႉၵေႃႈ ပၸ်ႉၸေႇၵပုတ်ႉထ။ ၵူၺ်းၵႃႈ ပၸ်ႉၸေႇၵပုတ်ႉထၼႆႉ ဢမ်ႇႁူႉလွင်ႈဢၼတ်ႉတ ယင်းပွင်ႇဝႃႈမၼ်းပဵၼ်ၼွၵ်ႈသႃႇသၼႃႇယူႇ၊ ၵူၺ်းၵႃႈ လႆႈၼိပ်ႉပၢၼ်ႇယူႇ လူၺ်ႈဢၼိၸ်ႉၸလႄႈ တုၵ်ႉၶလႄႈ ဢၼတ်ႉတၼႆႉ ဢမ်ႇႁူႉ။ ဢဝ်တူဝ်ၸဝ်ႈၵဝ်ႇပူၼ်ႉႁင်းၵူၺ်းၵူၺ်းၼႆႉ ဢမ်ႇသွတ်ႇ ဢမ်ႇသွၼ်ပိူၼ်ႈလႆႈ။ မၼ်းငၢႆႈငၢႆႈၼင်ႇၵဝ်ႇၼႃႇ တီႈႁဝ်းလႆႈမႃးထူပ်း မႃးယိၼ်း မႃးထွမ်ႇၼၼ်ႉ မၼ်းတေႃႇတေႃႇၼင်ႇၵဝ်ႇ ႁဝ်းတေလႆႈမႃးၵျၢင်ႉ ႁဝ်းတေလႆႈမႃးထူပ်းယိၼ်း ႁဝ်းတေလႆႈမႃးႁဵတ်းၼၼ်ႉၼႆႉ မၼ်းငၢႆႈငၢႆႈၼင်ႇၵဝ်ႇ။ ဢၼ်ၼႆႉႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ၵၢၼ်ၵုသူဝ်ႇ ၵၢၼ်ၵွင်းမူးတီႈလီၼႃႇ၊ မၼ်းပဵၼ်ၵၢၼ်တီႈမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႃႇ၊ မၼ်းဢမ်ႇမီးဢၼ်လႂ်တီႈမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈလႆႈ။ ၸင်ႇလႆႈဝႃႈ မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇၼၼ်ႉၼႃႇ၊ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ မၼေႃးၵုသူဝ်ႇၼၼ်ႉၼႃႇ ႁွင်ႉဝႃႈ ဝိပသ်သၼႃႇၺၢၼ်ႇၼၼ်ႉ တေလႆႈထိင်းၸႂ်ၼၼ်ႉၼႃႇ။ ဝၸီႇၵုသူဝ်ႇ ၼမ်ႇပၢတ်ႈသွင်ၼႆႉ၊ ၵႃႇယၵုသူဝ်ႇ ၼမ်ႇပၢတ်ႈသၢမ်ၼၼ်ႉၼႃႇ။ ၸွင်ႇတေဝႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ၊ တီႈတႄႉမၼ်းပဵၼ် မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ၊ ၸႂ်ဝူၼ်ႉ သူပ်းလၢတ်ႈ တူဝ်ႁဵတ်း၊ ၸႂ်ဝူၼ်ႉလီ သူပ်းလၢတ်ႈလီ တူဝ်ႁဵတ်းလီ ပဵၼ်ၵုသူဝ်ႇ။ ၸႂ်ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်းၼႆႉ ပဵၼ်ဢၵုသူဝ်ႇၼႆၼၼ်ႉ။ ၼႆႉၼႆႉ မိူၼ်ၼင်ႇႁဝ်း ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ တီႈဝႃႈမႃးမိူဝ်ႈၸဝ်ႉ ၼႂ်းသတိပထၢၼ်ႇသီႇၼၼ်ႉ မိူၼ်ၼင်ႇႁဝ်းတူၺ်းၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ ၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇတူဝ်ၼႆႉၼႆၵေႃႈ မၼ်းၵေႃႈပဵၼ်ၵႃႇယဢၼ်ၼိုင်ႈ။ ႁႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၼႂ်းၵႃႇယၼၼ်ႉၼႆႉ ပေႃးပူၼ်ႉလူမ်းထူၺ်ႈၸႂ်ၶဝ်ႈဢွၵ်ႇယဝ်ႉၼႆႉ တီႈႁၼ်ဢုပ်ႉပိူင်ႇလႆႈ တီႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆယဝ်ႉ ၼၼ်ႉၵေႃႈ ႁဝ်းၵေႃႈပွင်ႇၸႂ်ၵႂႃႇယဝ်ႉ။ ဝိထီးတႃႇတေဢၼ်ႁဝ်းတေၵူဝ်တၢင်းၵိူတ်ႇၵႄႇၸဵပ်းတၢႆၼၼ်ႉၼႆႉ ႁႂ်ႈႁဝ်းတူၺ်းဢၼ်ၼႆႉ ႁႂ်ႈမၼ်းၵိူတ်ႇသင်ႇဝေႇၵ ယၢဝ်းယၢဝ်း ၽႄႈတိုၼ်းၼမ်ၼမ်ၼႆၼၼ်ႉၼႃႇ။ မိူဝ်ႈႁဝ်းယင်းပႆႇႁၼ်ၸဵပ်းတုၵ်ႉၶတူဝ်ၼၼ်ႉၼႆႉ ဝူၼ်ႉယၢဝ်းယၢဝ်း ၽႄႈတိုၼ်းၼမ်ၼမ်ၼႆၼၼ်ႉၼႃႇ။ ၽႄႈတိုၼ်းႁႂ်ႈမၼ်းၵိူတ်ႇသင်ႇဝေႇၵတြႃးၼႆႉ ႁႂ်ႈဢပျၢတ်ႈ ႁႂ်ႈႁၼ်ဢပျၢတ်ႈမၼ်းၼၼ်ႉၼႃႇ။ ႁႂ်ႈႁၼ်ဢပျၢတ်ႈ ၵၢၼ်ၵိူတ်ႇ ၵၢၼ်ၵႄႇ ၵၢၼ်ၸဵပ်း ၵၢၼ်တၢႆၼႆႉ ပဵၼ်တုၵ်ႉၶလူင်ၼႆႉ ႁႂ်ႈႁၼ်ဢပျၢတ်ႈမၼ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ႁူမ်ၸူမ်းၵပ်းမၼ်းၼႆႉ မၼ်းဢမ်ႇၸႂ်ႈ။ သင်ႇဝေႇၵၼႆႉ ပွင်ႇဝႃႈ ႁႂ်ႈႁၼ်ဢပျၢတ်ႈ ႁဝ်းၸင်ႇတေလႆႈၵူဝ်ၼၼ်ႉၼႃႇ။ ၵေႃႈၼႆ ပေႃးႁဝ်းၵူဝ်ၵေႃႈ ႁဝ်းၸင်ႇတေႁႃ၊ ပေႃးႁဝ်းႁႃ ႁဝ်းၸင်ႇတေလႆႈႁၼ်ၼၼ်ႉၼႃႇ။ ၵေႃႈၼႆ တေလႆႈႁၼ်သင်ဢႃႇ ၼႂ်းၵႃႇယႃႇၼုပသ်သၼႃႇ သတိပထၢၼ်ႇၼႆႉ တေလႆႈႁၼ်ၸဵပ်းၼၼ်ႉၼႃႇ။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်းၼႃႇ၊ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ႁႂ်ႈလႆႈၶဝ်ႈၸႂ်ပွင်ႇၸႂ်ဝႃႈ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း၊ မၼ်းဢမ်ႇၸႂ်ႈၵၢၼ်ႁဝ်း၊ မၼ်းပဵၼ်ၵၢၼ်မၼ်း၊ မၼ်းလူဝ်ႇႁဵတ်းၵၢၼ်မၼ်း။ ၸဵပ်းၼႆႉ မၼ်းဢမ်ႇမီးဢၼ်လဵဝ်ၼႆႉ၊ မၼ်းမီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းဝၢဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸုမ်းယွတ်ႇ ပဵၼ်လူႉ။ ၸွင်ႇတေဝႃႈ မၼ်းပဵၼ်ၵၢၼ်မၼ်းၼႃႇ။ ပေႃးမိူဝ်ႈလႂ် ႁဝ်းၵႂႃႇသင်ႇဝႃႈ ႁႂ်ႈမၼ်းပဵၼ်ၸိူင်ႉၼၼ်လႆႈ ႁႂ်ႈမၼ်းၸဵပ်းၵေႃႈလႆႈ ယႃႇပေႁႂ်ႈမၼ်းၵႅၼ်ႇၼႃႇ ႁႂ်ႈမၼ်းၼဵတ်းၵေႃႈလႆႈ ၼဵတ်းတႄႉ သၢၼ်ႈတႄႉၵေႃႈ ယိူၼ်ႉလႆႈယူႇ ၵူၺ်းၵႃႈ ၸဵပ်းမၼ်း တူင်ႉမၼ်း တွတ်ႇၼႆႉ ဢမ်ႇပေႃးႁႂ်ႈယိူၼ်ႉလႆႈၼႆႉ ဢၼ်ၼႆႉ ပွင်ႇဝႃႈ ႁဝ်းၵႂႃႇသင်ႇ ႁဝ်းၵႂႃႇတူၺ်းမၼ်း ႁဝ်းၵႂႃႇမၢတ်ႈမၼ်း။ ပေႃးႁဝ်းၵႂႃႇမၢတ်ႈ ႁဝ်းၵႂႃႇတူၺ်း ႁဝ်းၵႂႃႇၸွမ်းမၼ်းၼႆႉ မၼ်းတေပဵၼ်ၼိမိတ်ႈ မၼ်းတေယႂ်ႇ ႁဝ်းတူၺ်း တူၺ်း တူၺ်း မၼ်းတေလဵၵ်ႉ လဵၵ်ႉ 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 လူင်းၵႂႃႇ ဢၼ်ၼႆႉႁွင်ႉဝႃႈၼိမိတ်ႈ။ ဢၼ်ၼႆႉမၼ်းလႆႈၼၼ်ႉၼႃႇ ဢၼ်ၸွင်ႇတေဝႃႈ မၼ်းပဵၼ်ၵၢၼ်ၶွင်မၼ်းယူႇယဝ်ႉ တီႈၵႂႃႇမႆႈၸႂ်ၶွင်မၼ်းၼႃႇ မၼ်းႁဵတ်းၵၢၼ်ၶွင်မၼ်း မၼ်းဢမ်ႇၸႂ်ႈၵၢၼ်ႁဝ်းလူး။ ပေႃးႁဝ်းၵႂႃႇၸွႆႈမၼ်းၼႆၵေႃႈ မိူၼ်ၼင်ႇၵႃႈ ပၼ်ႁႅင်းမၼ်းၵႄႈ ႁဝ်းၵေႃႈၼႃႇၼၼ်ႉၼႃႇ ထၢင်ႇဝႃႈတေသႃႇၶိုၼ်းၼႃႇၼၼ်ႉ ဢၼ်ၸွင်ႇတေဝႃႈ ဢၼ်တီႈဝႃႈမၼ်းပဵၼ်ၵၢၼ်မၼ်းၼႆတႄႉ မၼ်းလိုဝ်ႈ ပေႃးႁဝ်းဝူၼ်ႉတူၺ်းလီလီၵေႃႈ မၼ်းဢမ်ႇၸႂ်ႈၵၢၼ်ႁဝ်းၼႆၼၼ်ႉၼႃႇ။ ၵူၺ်းၵႃႈသမ်ႉ ပေႃးဝႃႈမၼ်းပဵၼ်ၵၢၼ်မၼ်းၼႆ မၼ်းသမ်ႉၸွႆႈၵၢၼ်ႁဝ်း ပေႃးႁဝ်းဝူၼ်ႉဝႃႈမၼ်းပဵၼ်ၵၢၼ်မၼ်း ပေႃးဝႃႈႁဝ်းဝူၼ်ႉဝႃႈမၼ်းပဵၼ်ၵၢၼ်ႁဝ်းၼႆ ႁဝ်းသမ်ႉၵႂႃႇၸွႆႈမၼ်း မၼ်းဢမ်ႇၸွႆႈႁဝ်း မၼ်းသမ်ႉၵိၼ်ႁဝ်း ၵမ်းၼႆႉ ႁဝ်းသမ်ႉသုမ်း မၼ်းသမ်ႉမျၢတ်ႈ ဢတ်ႉတမၼ်းမျၢတ်ႈတီႈ ပေႃးဝႃႈမၼ်းပဵၼ်ၵၢၼ်မၼ်းၼႆ ဢတ်ႉတသုမ်း ဢၼတ်ႉတသမ်ႉၽႄႈတိုၼ်းၼႃႇ။ ဢၼ်ၼႆႉႁဝ်းပွင်ႇၸႂ်ဝႃႈ မၼ်းပဵၼ်ၵၢၼ်မၼ်း ႁဝ်းၵေႃႈဢမ်ႇသင်ႇလႆႈ ႁဝ်းၵေႃႈဢမ်ႇမိူၼ်ၼင်ႇၸႂ်တီႈႁဝ်းဝူၼ်ႉလႆႈ ၸဵပ်းၼၼ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉၸိုင်ၼႆ ၵၢၼ်ႁဝ်းလူးၼႆ ပေႃးမၼ်းမီးၶေႃႈထၢမ် ၵၢၼ်ႁဝ်းတႄႉ ႁဝ်းတေလႆႈသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ဢၼ်ၸဵပ်းၼႆႉ မၼ်းပဵၼ်ၽူၼ်မၼ်း မၼ်းပဵၼ်တူဝ် ဢၵျူဝ်းမၼ်းၵူၺ်းၼင်ႇၵဝ်ႇ ဢၵျွင်းမၼ်းဢမ်ႇၸႂ်ႈ။ ၵေႃႈၼႆ ပေႃးႁဝ်းသၢဝ်ႁႃႁဵတ်ႇၼႆႉ ၼႂ်းသတိပထၢၼ်ႇၼႆႉ ႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ပွၵ်ႈၶိုၼ်းမႃးတီႈတူၺ်းဢၼ်ၸႂ်ႁူႉၼႆႉ ႁွင်ႉဝႃႈ မၼေႃးဝိၺ်ႇၺၢၼ်ႇ။ ၶိုဝ်းၵႂႃႇႁူႉၸၵ်းဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇၼႆႉ မၼ်းမီးတီႈလႂ်တႄႉတႄႉ မၼ်းမီးႁၢင်ႈၸိူင်ႉႁိုဝ်တႄႉတႄႉ ၼႃႈမၼ်းယႂ်ႇမွၵ်ႈၵႃႈႁိုဝ် မၼ်းမီးသင်တႄႉတႄႉၼႆႉ ပေႃးတူၺ်းၶဝ်ႈၵႂႃႇၼႆႉ မၼ်းမီးသင်တႄႉတႄႉ မၼ်းမီးႁူဝ် မီးမိုဝ်း မီးၶႃ မီးတူဝ် မီးတိၼ်။ ပႃႇလိဝႃႈ မၼေႃးဝိၺ်ႇၺၢၼ်ႇ ၵႂၢမ်းတႆးဝႃႈ ၸႂ်ႁူႉ မီးတီႈၸႂ်ႁူႉ။ တီႈတႄႉတႄႉ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ မၼ်းမီးတီႈၸႂ်ၼၼ်ႉသဵင်ႈၼၼ်ႉၼႃႇ ၼႆႉႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ၼႆႉမၼ်းပဵၼ်ၵၢၼ်ႁဝ်းထုၵ်ႇလီႁူႉ ၵွပ်ႈပိူဝ်ႈဢၼ်ၼႆႉ ပေႃးမိူဝ်ႈလႂ်တူဝ်ၼႆႉ မၼ်းၵွႆပႅတ်ႈၼႆႉ မၼ်းတတ်းလပ်းပႅတ်ႈၼႆၵေႃႈ မၼ်းတေၵႂႃႇတႄႇၽဝမႂ်ႇ ၵႂႃႇသၢင်ႈႁိူၼ်းဢၼ်မႂ်ႇတိၵ်းတိၵ်းဢႃႈ။ ပေႃးငဝ်ႈမၼ်းၵွႆၵေႃႈ မိူၼ်ၼင်ႇမီးၸိူဝ်ႉမီးၽၼ်းဝႆႉၼႆၵေႃႈ ပေႃးၸိူဝ်ႉၽၼ်းမၼ်းၵွႆပႅတ်ႈၼႆၵေႃႈ မၼ်းၵေႃႈတိုၼ်းတေဢွၵ်ႇၵႂႃႇတိၵ်းတိၵ်းၵၼ်ၼႃႇ။ ၼေႃႇမၼ်း ယွတ်ႈမၼ်း တူၼ်ႈမၼ်း တိုၼ်းတေဢွၵ်ႇတိၵ်းတိၵ်း ဢမ်ႇယဝ်ႉဢမ်ႇသုတ်း ဢမ်ႇႁဵင်ပွၵ်ႈၵၼ်ၼႃႇ။ ဢၼ်ၸွင်ႇတေဝႃႈ ငဝ်ႈမၼ်းတႄႉတႄႉၼၼ်ႉ မၼ်းပဵၼ်ဝိၺ်ႇၺၢၼ်ႇၼၼ်ႉၼႃႇ ပဵၼ်မၼေႃးဝိၺ်ႇၺၢၼ်ႇ။ ဢၼ်ၼႆႉ ပေႃးႁူႉၸႂ်ႁူႉတူဝ်ၼႆႉၼႆၵေႃႈ ဢၼ်ၼႆႉမၼ်းပဵၼ်ၵၢၼ်ႁဝ်း မၼ်းပဵၼ်ၵၢၼ်ႁဝ်း ထုၵ်ႇလီႁူႉ။ ပေႃးႁူႉၸၵ်းယဝ်ႉၼႆ ပွင်ႇဝႃႈ ႁဝ်းဢမ်ႇၵူဝ်ဝႃႈ ၼမ်ႉတွၼ်းၽွၼ်းလီမၼ်း ၵွပ်ႈပိူဝ်ႈဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတိၼ်။ တီႈႁဝ်းယုမ်ႇယမ်ဝႃႈ တူဝ်ၼႆႉပဵၼ်ၵဝ် ၵဝ်ၼႆႉပဵၼ်တူဝ်ၼၼ်ႉၼႃႇ ၵွပ်ႈပိူဝ်ႈႁဝ်းယုမ်ႇဝႃႈ မၼ်းမီးတူဝ်ၵဝ် ၵဝ်မီးတူဝ် ၵဝ်မီးတူဝ် တူဝ်မီးၵဝ်ၼႆၼၼ်ႉၼႃႇ။ ဢၼ်ၼႆႉ ပေႃးမၼ်းၵႂႃႇႁူႉႁၼ်ထိုင်တႄႉတႄႉၼႆႉ တီႈတႄႉတႄႉမၼ်းၵေႃႈ မၼ်းမီးတီႈၸႂ်ႁူႉၵူၺ်းၼႆႉ မၼ်းမီးတူဝ်တႄႉ။ ဢၼ်ၼႆႉပွင်ႇဝႃႈ ဢၼ်ၼႆႉႁဝ်းႁၼ်ၼေႃႈ ၼႂ်းၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ႁဝ်းႁူႉႁဝ်းႁၼ်ယဝ်ႉဢႃႈ။ ဢၼ်ၼႆႉ ၸင်ႇတေဝႃႈ မၼ်းပဵၼ်ၵၢၼ်ႁဝ်း။ ပေႃးႁဝ်းႁၼ်ဢၼ်ၼႆႉၼႆႉ မၼ်းၸင်ႇတေပဵၼ် သမ်ႇမႃႇတိတ်ႉထိ တဵမ်ထူၼ်ႈ။ ၵေႃႈၼႆ ပေႃးသမ်ႇမႃႇတိတ်ႉထိ တဵမ်ထူၼ်ႈယဝ်ႉၼႆႉ ပေႃးယူႇႁႃႉၼႆႉ မၼ်းဢမ်ႇပေႃးၼင်ႇၵဝ်ႇ တေလႆႈမီးသမ်ႇမႃႇသင်ႇၵပ်ႉပ ပၢႆးဝူၼ်ႉၸွမ်း တူၺ်းမၼ်းလွၵ်းမၼ်းလၢႆးသမ်ႉ ႁူႉဢၵျွင်းမၼ်းၵူၺ်းၼင်ႇၵဝ်ႇ ႁူႉယဝ်ႉဝႃႈ ငဝ်ႈမၼ်းမီးတီႈလႂ် ၵူၺ်းၵႃႈတေတတ်းၸိူင်ႉႁိုဝ်လႄႈ ႁႂ်ႈမၼ်းၶၢတ်ႇ ႁူႉယဝ်ႉ ဢၼ်ၼၼ်ႉမၼ်းပဵၼ်ၵၢၼ်မၼ်း ႁူႉယဝ်ႉ ဢၼ်ၼႆႉမၼ်းပဵၼ်ၵၢၼ်ႁဝ်း ၵူၺ်းၵႃႈၵၢၼ်ႁဝ်းၼႆႉ ၼင်ႇႁိုဝ်လႄႈ မၼ်းတေဢမ်ႇၽႄႈတိုၼ်း ၸိူဝ်ႉၽၼ်းမၼ်းၼၼ်ႉ ႁၢၵ်ႈမၼ်းၼၼ်ႉ ၼင်ႇႁိုဝ်လႄႈ မၼ်းတေၶူတ်းဢွၵ်ႇလႆႈ တေလႆႈႁဵတ်းႁိုဝ် တေလႆႈယွမ်းႁပ်ႉၸိူင်ႉႁိုဝ် ဢၼ်ၼၼ်ႉသမ်ႉ လူဝ်ႇလႆႈပဵၼ်ၵၢၼ်ႁဝ်းထႅင်ႈ တေလႆႈတူၺ်းၶဝ်ႈၵႂႃႇ ဢေႃႈ တေလႆႈယွမ်းႁပ်ႉတုၵ်ႉၶ ဝႃႈၼႆ မီးတႄႉတုၵ်ႉၶၼႆႉ ၵွပ်ႈသင်သမ်ႉ တေလႆႈယွမ်းႁပ်ႉတုၵ်ႉၶၼႃႇ။ ဢေႃႈ ၵွပ်ႈပိူဝ်ႈဝႃႈ တူဝ်ႁဝ်းၼၼ်ႉၵေႃႈ ဢမ်ႇပိုင်ႈဢိင်လႆႈ၊ ၸႂ်ႁဝ်းၼၼ်ႉၵေႃႈ ဢမ်ႇပိုင်ႈဢိင်လႆႈ၊ မၼ်းပဵၼ်လူႉ မၼ်းသိုပ်ႇပဵၼ်သိုပ်ႇလူႉ ဢၼ်ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ တူဝ်တီႈမၼ်းႁဵတ်းၵၢၼ်ယူႇ ၸႂ်တီႈမၼ်းႁဵတ်းၵၢၼ်ယူႇ မၼ်းဢမ်ႇၽွင်းငမ်း ဢမ်ႇၸီႉသင်လႆႈ မၼ်းပဵၼ်ပဵၼ်လူႉလူႉ ပွင်ႇဝႃႈ မၼ်းၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵွပ်ႈပိူဝ်ႈဝႃႈ မၼ်းၵိူတ်ႇၵိူတ်ႇတၢႆတၢႆ မၼ်းပဵၼ်ပဵၼ်လူႉလူႉလႄႈ မၼ်းၸင်ႇလႆႈႁွင်ႉဝႃႈ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းဢႃႈ ၼၼ်ႉဢႃႈ မၼ်းပဵၼ်တုၵ်ႉၶ။ ၼႂ်းဝေႇတၼႃႇၵေႃႈၸႂ်ႈ ၼႂ်းဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ တုၵ်ႉၶၵေႃႈလီ သုၶၵေႃႈလီ ဢုပဵၵ်ႉၶႃၵေႃႈလီ။ ၵူၺ်းၵႃႈ သုၶလႄႈ ဢုပဵၵ်ႉၶႃၼႆႉ ႁဝ်းဢမ်ႇဝႃႈ ႁဝ်းတေလႆႈဢွၵ်ႇၼႂ်းတုၵ်ႉၶဝေႇတၼႃႇ ယွမ်းႁပ်ႉဝႃႈ တုၵ်ႉၶၼႆႉမီးတႄႉ မၼ်းမီးၵွပ်ႈပိူဝ်ႈဝႃႈ တူဝ်တီႈႁဝ်းႁၵ်ႉၼႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢမ်ႇပိုင်ႈဢိင်လႆႈ၊ ၸႂ်တီႈႁဝ်းႁၵ်ႉၼႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢမ်ႇပိုင်ႈဢိင်လႆႈ။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်း ဢၼ်လႂ်တီႈမၼ်းဢမ်ႇပိုင်ႈဢိင်လႆႈ ဢၼ်လႂ်တီႈမၼ်းလႅၵ်ႈလၢႆႈၼၼ်ႉ မၼ်းပဵၼ်တုၵ်ႉၶ။ ယွမ်းႁပ်ႉတုၵ်ႉၶ။ ၵေႃႈၼႆ ပေႃးယွမ်းႁပ်ႉတုၵ်ႉၶယဝ်ႉၼႆ မၼ်းသမ်ႉတေပွၵ်ႈၶိုၼ်းထၢမ်ၶိုၼ်းဝႃႈ တုၵ်ႉၶၼၼ်ႉလူး မၼ်းမၼ်ႈၵိုမ်းယူႇႁိုဝ်ၼႆ သင်ဝႃႈမၼ်းမီးၶေႃႈထၢမ်။ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ၊ တုၵ်ႉၶၼၼ်ႉၵေႃႈ မၼ်းပဵၼ်ၽူၼ်မၼ်း ပဵၼ်ဢၵျူဝ်းမၼ်းၵူၺ်းၼႆ။ ဢၵျွင်းမၼ်းဢမ်ႇမၼ်ႈၵိုမ်းၵေႃႈ ဢၵျူဝ်းမၼ်းဢမ်ႇမၼ်ႈၵိုမ်း။ ပေႃးမၼ်းဢမ်ႇမၼ်ႈၵိုမ်း တေလႆႈႁဵတ်းႁိုဝ်လႃႇ၊ တေလႆႈဝၢင်း တေလႆႈဝၢင်းတီႈၸႂ်၊ ဢမ်ႇၸႂ်ႈဝႃႈ ဝၢင်းၶၢႆႉယၢႆႉၼီ ဢမ်ႇၸႂ်ႈ၊ တေလႆႈဝၢင်းတီႈၸႂ်ႁဝ်းႁူႉ။ ဝၢင်းယဝ်ႉၵေႃႈ ႁႂ်ႈဝူၼ်ႉဝႃႈ ဢေႃႈ တုၵ်ႉၶၼႆႉ ဢမ်ႇဝႃႈလႂ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ ဢၼတ်ႉတ။ တီႈဢၼ်ႁဝ်းဝၢင်းပဵၼ်ဢၼတ်ႉတၼၼ်ႉၼႆႉ မၼ်းပဵၼ်ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၵူႈၸိူဝ်ႉၵူႈလွင်ႈ မၼ်းၵိူတ်ႇၶိုၼ်ႈ၊ ၵူႈၸိူဝ်ႉၵူႈလွင်ႈ မၼ်းတင်ႈယူႇ၊ ၵူႈၸိူဝ်ႉၵူႈလွင်ႈ မၼ်းလူႉၵႂႃႇ။ ရုပ်ႈ ဝိၺၢၼ်ႇ ဝေႇတၼႃႇ ၵေႃႈၸႂ်ႈ။ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ရုပ်ႈ ဝိၺၢၼ်ႇ ဝေႇတၼႃႇ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတၼႆႉ။ ဢၼ်ၼႆႉ ႁဝ်းၵေႃႈ မိူၼ်ၼင်ႇႁဵတ်း သတိပထၢၼ်ႇၵႂႃႇၼႂ်းတူဝ်၊ ပေႃးႁဝ်းႁၼ်ပဵၼ်ဢၼ်ပဵၼ်ဢၼ်ၵႂႃႇၼႆၵေႃႈ မိူဝ်ႈမၼ်းယင်းပႆႇမႃးႁႅင်းႁၢဝ်ႈႁႅင်းၼႆၵေႃႈ ၸွင်ႇတေဝႃႈ ႁႃၵၢၼ်ႁႂ်ႈမၼ်းႁဵတ်း ၽႄတိုၼ်းႁႂ်ႈမၼ်းၼမ်ၼမ် ႁႂ်ႈပွင်ႇၸႂ် ႁႂ်ႈၶဝ်ႈၸႂ်လီလီ ႁဝ်းတေလႆႈၽႃႈလႆႈ။ တူဝ်ၼႆႉ ၵွပ်ႈပိူဝ်ႈသင် သမ်ႉၵႂႃႇႁွႆႈႁပ်ႉၸပ်းတိတ်းမၼ်းယူႇ။ ၵေႃႈၼႆ ပေႃးႁဝ်းယင်းၵႂႃႇတိုၵ်ႉႁွႆႈႁပ်ႉၸပ်းတိတ်းမၼ်းယူႇၼၼ်ႉၼႆ ႁဝ်းတေလႆႈႁႃဢပျတ်ႈမၼ်းၼႃႇ။ ႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ ၼႂ်းတူဝ်ၼၼ်ႉၵေႃႈ ဢၼ်ၼႆႉ ၶဝ်ႈၵႂႃႇလိုၵ်ႉလိုၵ်ႉၵႂႃႇၵမ်းၼႆႉ တူၺ်းတူဝ်ႁႂ်ႈႁၼ်ၼႂ်းတူဝ်ၼၼ်ႉၼႃႇ။ ၼႂ်းတူဝ်ၼႆႉ တေႃႇတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉၵေႃႈ တေလႆႈၵႂႃႇႁႃဢပျတ်ႈ မၼ်းဢမ်ႇမၼ်ႈဢမ်ႇၵိုမ်းၼၼ်ႉၼႃႇ။ ၼႂ်းတူဝ်ႁဝ်း တီႈသၽေႃးထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇတိၵ်းတိၵ်းၼၼ်ႉၼႃႇ။ ၼၼ်ႉၼႃႇ ႁၼ်သၽေႃးတီႈတူဝ်ၼႆႉ ဢမ်ႇမၼ်ႈၵိုမ်းလႅၵ်ႈလၢႆႈ။ ပေႃးႁၼ်သၽေႃးတီႈတူဝ်ၼႆႉ ဢမ်ႇမၼ်ႈၵိုမ်းလႅၵ်ႈလၢႆႈ ပွင်ႇၸႂ်ၶဝ်ႈၸႂ်လီလီယဝ်ႉၼႆၵေႃႈ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်း ဢၼ်လႂ်တီႈမၼ်းလႅၵ်ႈလၢႆႈၼၼ်ႉ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶၼၼ်ႉ ဢမ်ႇဝႃႈလႂ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ မၢင်ၵမ်းၼႆႉ မၼ်းတေမီးၼႃႇ မၼ်းၵႂႃႇၶၢင်ႉဝႆႉၼႂ်းတူဝ် ၵမ်းၵႂႃႇၶၢင်ႉဝႆႉၼႂ်းၸႂ် ၵမ်းၵႂႃႇၶၢင်ႉဝႆႉၼႂ်းဝေႇတၼႃႇ။ ၶၢင်ႉၼႂ်းတူဝ်ၵေႃႈလီ ၼႂ်းၸႂ်ၵေႃႈလီ ၼႂ်းဝေႇတၼႃႇၵေႃႈလီ။ ၶၢင်ႉၼႂ်းတူဝ်ၼႆႉၵေႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ ႁၼ်သၽေႃးတီႈဢၼ်မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ တူဝ်ၼၼ်ႉဢမ်ႇမၼ်ႈၵိုမ်းၼႆလႄႈ ၸင်ႇလႆႈဝႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဝႃႈလႄႈ ဢမ်ႇပဵၼ်ဢၼတ်ႉတ။ ဝူၼ်ႉတီႈၼႂ်းတူဝ်ၼႆႉၵေႃႈ ႁႂ်ႈပဵၼ်ဢၼတ်ႉတၵမ်းလဵဝ်ၵေႃႈလႆႈ။ ၵမ်းၼႆႉ မၼ်းမႃးၶမ်ဢူၵ်းၶမ်ၸႂ်ယူႇ၊ ၸႂ်ဢမ်ႇလီ ၸႂ်သုၵ်ႉသၵ်ႉ ၸႂ်ၽုင်ႉ ၸႂ်ပိဝ် ပေႉပဵၼ်သင်ၵွႆးၵွႆးၵေႃႈဢမ်ႇႁူႉ။ ၵမ်းၼႆႉ ပေႃးမႃးၼိပ်ႉၸၢၵ်ႈတီႈၼႆႈ ဢၼ်ၼႆႉမၼ်းၼမ်လိူဝ်သေၼႆႉ ႁၼ်ထိုင်ဝႃႈ ၸႂ်တူဝ်ၼၼ်ႉ ႁၼ်ဢပျတ်ႈမၼ်း တေလႆႈႁႃဢပျတ်ႈ ႁၼ်ထိုင်ဢပျတ်ႈမၼ်း။ ဢေႃႈ ၸႂ်ၼႆႉၵေႃႈ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ ၶႂ်ႈပဵၼ်ၼင်ႇၸႂ်ၵေႃႈ ဢမ်ႇပဵၼ်လႆႈ၊ ဢမ်ႇၶႂ်ႈၽုင်ႉၵေႃႈၽုင်ႉ ဢမ်ႇၶႂ်ႈပိဝ်ၵေႃႈပိဝ်။ ႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ မၼ်းပဵၼ်ပဵၼ်လူႉလူႉ မၼ်းလႅၵ်ႈလၢႆႈၶၢႆႉယူႇ။ ဢၼ်မၼ်းလႅၵ်ႈလၢႆႈၶၢႆႉယူႇၼၼ်ႉ မၼ်းဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃးၼႆၵေႃႈလႆႈ။ ၵွပ်ႈဝႃႈ တုၵ်ႉၶၼႆႉ မၼ်းၵေႃႈတိုၼ်းႁဵတ်းၵၢၼ်ၸွမ်းမူႇတိၵ်းတိၵ်းဢႃႈ။ ပေႃးဝႃႈမၼ်းပွင်ႇၸႂ်ၼိူဝ်ၸႂ် ဝူၼ်ႉပဵၼ်ဢၼတ်ႉတသၽေႃးၵႂႃႇၵမ်းလဵဝ်ၵေႃႈလႆႈ။ ၵမ်းၼႆႉ ပေႃးမၼ်းမႃးတီႈဝေႇတၼႃႇၼႆၵေႃႈ မၢင်ပွၵ်ႈၵေႃႈ မီးၵၢၼ်လႅၵ်ႈလၢႆႈပဵၼ်ယူႇ ၼႂ်းဝေႇတၼႃႇသၢမ်ပိူင်ၼၼ်ႉ။ မၢင်ပွၵ်ႈၵေႃႈ တုၵ်ႉၶတီႈသုတ်း၊ မၢင်ပွၵ်ႈၵေႃႈ သုၶၼႃႇ၊ မၢင်ပွၵ်ႈၵေႃႈ ဢမ်ႇတုၵ်ႉၶ ဢမ်ႇသုၶ။ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၼၼ်ႉလႄႈသင်၊ ၸူဝ်ႈမိၼိတ်ႉၼိုင်ႈၼၼ်ႉလႄႈသင်၊ ၸူဝ်ႈ 5 မိၼိတ်ႉလႄႈသင်၊ ၸူဝ်ႈၵိုင်ႇၶႂၢႆးၼၼ်ႉလႄႈသင်၊ ၸူဝ်ႈ 1 ၼႃႇရီႇၼၼ်ႉလႄႈသင်ၼႆႉ မၼ်းၵေႃႈတိုၼ်းမီးၵၢၼ်လႅၵ်ႈလၢႆႈ။ ဢမ်ႇၸႂ်ႈဝႃႈ သုၶယူႇသေႇသေႇ၊ ဢမ်ႇၸႂ်ႈဝႃႈ တုၵ်ႉၶယူႇသေႇသေႇ၊ ဢမ်ႇၸႂ်ႈဝႃႈ ဢုပဵၵ်ႉၶႃႇလႆႈသေႇသေႇ။ ၸွင်ႇလႆႈဝႃႈ ၼႂ်းၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၼႆႉ မၼ်းၵေႃႈပေႃးမီးၵၢၼ်လႅၵ်ႈလၢႆႈၼႆႉ။ ၸွင်ႇလႆႈဝႃႈ ႁႂ်ႈႁၼ်ၽႆးမၼ်းၼႃႇ၊ ႁႂ်ႈႁၼ်ၽႆးဝေႇတၼႃႇတူဝ်ၼႆႉ၊ ႁၼ်ဢပျတ်ႈၶွင်မၼ်း ဝႃႈမၼ်းမီးဢၼ်လႂ်တီႈမၼ်းမၼ်ႈၵိုမ်းတႄႉ။ ၸွင်ႇလႆႈဝႃႈ တုၵ်ႉၶပေႃႇၵိူတ်ႇၶိုၼ်ႈမႃးၵေႃႈ ယႃႇပေၵူဝ် မၼ်းဢမ်ႇမၼ်ႈၵိုမ်း၊ သုၶပေႃႇၵိူတ်ႇၶိုၼ်ႈမႃးၵေႃႈ ယႃႇပေၸူမ်းတိူဝ်ႉ မၼ်းဢမ်ႇမၼ်ႈၵိုမ်း၊ ဢုပဵၵ်ႉၶႃပေႃႇၵိူတ်ႇၶိုၼ်ႈမႃးၵေႃႈ ယႃႇပေၶႃႈၼႆ မၼ်းဢမ်ႇမၼ်ႈၵိုမ်းတိူဝ်ႉ။ ႁၼ်ထိုင်ဢပျတ်ႈတီႈဝႃႈ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇၼၼ်ႉ။ ဢၼ်ၼႆႉ ပေႃးႁူႉႁၼ်ထိုင်ပွင်ႇၸႅင်ႈလႅင်းၸႂ်တီႈၼႆႈယဝ်ႉၼႆ ႁဝ်းတေဢမ်ႇၵႂႃႇၸပ်းၵႂႃႇႁွႆႈ၊ မၼ်းတေဢမ်ႇမႃးၼိပ်ႉၸၢၵ်ႈႁဝ်းထႅင်ႈယဝ်ႉ။ ၸွင်ႇတေဝႃႈ မၼ်းၶမ်ယူႇၼႂ်းၼႆႉၵေႃႈယဝ်ႉ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ပေႃးတေဝႃႈပဵၼ် ၶၼ်ႇထႃႇႁႃႈပိူင်ၼႆၵေႃႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ မၼ်းၵေႃႈ ၶွၼ်ႈၶေႃႈၸမ်ဝႆႉတီႈလႂ်ၵေႃႈ ၼႂ်းၶၼ်ႇထႃႇႁႃႈပိူင်တူဝ်လႂ်ၵေႃႈ ဝူၼ်ႉတီႈၼၼ်ႈၵေႃႈလႆႈယူႇ။ ၵေႃႈၶၢင်ႉတီႈတူဝ်ၼႆႉ ၶၢင်ႉတီႈၸႂ်ၼႆႉ ၶၢင်ႉတီႈဝေႇတၼႃႇၼႆႉ ၶၢင်ႉတီႈသၺ်ႇၺႃႇၼႆႉ ၶၢင်ႉတီႈသင်ႇၶႃႇရၼႆႉ ႁၼ်ထိုင်ၽေးၽႆး တီႈဢၼ်မၼ်းၶၢင်ႉယူႇ တင်းပိုၵ်းတင်းမူတ်းတင်းသဵင်ႈၼႆႉၼႆႉ မၼ်း ဢပျၢတ်ႈမၼ်းၼႆႉ မၼ်းပဵၼ်လူႉၼၼ်ႉၼႃႇ။ ဢပျၢတ်ႈမၼ်းၼႆႉ မၼ်းၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ လိူဝ်သေၵိူတ်ႇတၢႆၼႆႉ မၼ်းဢမ်ႇမီးသင်ဢႃႈ။ တီႈမၼ်းပဵၼ်ပဵၼ်လူႉလူႉ သိုပ်ႇပဵၼ်သိုပ်ႇလူႉ ဢမ်ႇမၼ်ႈၵိုမ်း။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼႆႉ ႁဝ်းတေဢဝ်မႃးပဵၼ်ၶွင်ႁဝ်းၼႆႉ မၼ်းၵေႃႈတုၵ်ႉၶၼၼ်ႉ။ ၵေႃႈၼႆ မၼ်းၸင်ႇတေမႃးယဝ်ႉဝႃႈ တူဝ်ၼႆႉပဵၼ်ၵဝ် ၵဝ်ၼႆႉပဵၼ်တူဝ်၊ ၸႂ်ၼႆႉပဵၼ်ၵဝ် ၵဝ်ၼႆႉပဵၼ်ၸႂ်၊ ၸဵပ်းၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း၊ သၺ်ႇၺႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်သၺ်ႇၺႃႇ၊ သင်ႇၶႃႇရၼႆႉပဵၼ်ၵဝ် ၵဝ်ၼႆႉပဵၼ်သင်ႇၶႃႇရ ၼႆၼၼ်ႉၼႃႇ။ ဢဝ်သင်ႇၶႃႇၼႆႉ မႃးပဵၼ်ၶွင်ႁဝ်းၼၼ်ႉၼႃႇ၊ ဢဝ်ၶၼ်ႇထႃႇၼၼ်ႉ။ ၸင်ႇတေဝႃႈ ၼႂ်းၶၼ်ႇထႃႇႁႃႈပိူင်ၼၼ်ႉၼႆႉ ၽႆးမၼ်းတႄႉတႄႉၵေႃႈ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ သင်ႇၶႃႇရၽႆးမၼ်းဢမ်ႇမၼ်ႈၵိုမ်းၼၼ်ႉ ၸင်ႇတေဝႃႈ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ ၸင်ႇတေႁွင်ႉဝႃႈ မၼ်းပဵၼ်ဢၼတ်ႉတ။ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ပဵၼ်ဢၼတ်ႉတသၽေႃး။ ဢၼ်ၼႆႉ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ၶၼ်ႇထႃႇဢၼ်လႂ်သေပိူင်ပိူင်ၵေႃႈယဝ်ႉဢႃႈ တီႈဢၼ်မၼ်းၶွင်ႈၶမ်ဝႆႉ တီႈဢၼ်ႁဝ်းၵႂႃႇတိတ်းၸပ်းႁွႆႈဝႆႉ ႁွႆႈဝႆႉၼႆ ဢမ်ႇမေႃၽႃႈလႆႈၼၼ်ႉ ႁဝ်းႁႂ်ႈႁၼ်ဢပျၢတ်ႈမၼ်းဢႃႈ ႁၼ်ထိုင်သၽေႃးတီႈမၼ်းမီးၵၢၼ်လႅၵ်ႈလၢႆႈ။ ပေႃးပဵၼ်ၸိူင်ႉၼၼ် ႁဝ်းတေဢိမ်ႇ ႁဝ်းတေဝိူဝ်ႇ ႁဝ်းတေႁၼ်သၽေႃးမၼ်းတႄႉ။ ပေႃးႁၼ်သၽေႃးမၼ်းတႄႉၼႆ ႁဝ်းတေဢမ်ႇၵူဝ်ၼႃႇ ႁဝ်းတေၽၢၼ်ႇ ႁဝ်းတေပူၼ်ႉမၼ်းလႆႈ။ ဢၼ်ၼႆႉၵေႃႈလီယူႇ။ ၸွင်ႇတေဝႃႈ ႁႂ်ႈၵႂႃႇႁႃၵၢၼ်ႁႂ်ႈမၼ်းႁဵတ်းၼၼ်ႉၼႃႇ။ မိူဝ်ႈႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ မိူဝ်ႈၸႂ်ႁဝ်းၽူင်ႉႁႂ်ႈပိဝ်ယူႇၼၼ်ႉ ၶႅၼ်းလိူဝ်တီႈၵႂႃႇၽူင်ႉတၢင်ႇမဵဝ်းၼၼ်ႉၼႃႇ မႃးၽူင်ႉတူၺ်းၼႂ်းၶၼ်ႇထႃႇၵေႃႈ ယင်းလီၼၼ်ႉၼႃႇ။ မႃးႁၼ်သၽေႃးတႄႉတႄႉမၼ်းၵေႃႈ ယင်းလီလႄႈ တီႈၵႂႃႇၽူင်ႉဢၼ်တီႈမၼ်းမီးတႄႉၼၼ်ႉၵႃႈ။ တီႈမၼ်းပဵၼ်လွင်ႈတၢင်းၼႃႈလႄႈ လွင်ႈတၢင်းလင်ၼၼ်ႉ မၼ်းမီးတႄႉ လႄႈမၼ်းယဝ်ႉၼႃႇ။ ၸွင်ႇတေဝႃႈ ႁႂ်ႈႁႃပတ်ႉၸုပၼ်ႇ လိူဝ်သေၶၼ်ႇထႃႇႁႃႈပိူင်ၼႆႉ မၼ်းမီးလႆႈဢႃႈ တီႈမၼ်းပၼ်ႇတူင်ႇယူႇ။ ၵမ်းၵႂႃႇၶၼ်ႇၼႆႉ ၵမ်းမႃးၶၼ်ႇၼႃႈၼႆႉ တိၵ်းတိၵ်းဢႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ ၸွၵ်းၵႂႃႇတၢင်းၼႆႉ ၸွၵ်းၵႂႃႇတၢင်းၼႃႈ တိၵ်းတိၵ်းဢႃႈ။ ၵေႃႈၼႆ ပေႃးမႃးႁုပ်ႈၸုမူတ်းမူတ်းသဵင်ႈသဵင်ႈၼႆၵေႃႈ မၼ်းၵေႃႈမႃးယဝ်ႉတီႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရၼၼ်ႉ ဢမ်ႇမၼ်ႈၵိုမ်းၼႆ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သင်ႇၶႃႇရ ဢမ်ႇမၼ်ႈၵိုမ်းၼႆ ၸင်ႇတေဝႃႈပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရၼၼ်ႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ဢမ်ႇၼၼ် သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼၼ်ႉ မၼ်းပဵၼ်ဢၼတ်ႉတသၽေႃးၼႆ။ ပေႃးႁဝ်းပွင်ႇၸႂ်ၼႂ်းၶၼ်ႇထႃႇႁႃႈပိူင်ၼႆၵေႃႈ မၼ်းသမ်ႉမႃးႁုပ်ႈၸုမူတ်းမူတ်းၵေႃႈ ပဵၼ်ၶၼ်ႇထႃႇတင်းမူတ်းတင်းသဵင်ႈၼၼ်ႉ မၼ်းဢမ်ႇမၼ်ႈၵိုမ်းၼႆ မၼ်းဢမ်ႇမၼ်ႈၵိုမ်းတႄႉၼႆ။ ၵွပ်ႈဢမ်ႇမၼ်ႈၵိုမ်းလႄႈၼႆ မၼ်းႁဵတ်းႁႂ်ႈပဵၼ်တုၵ်ႉၶၼႆ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ပဵၼ်ဢၼတ်ႉတၼႆၼၼ်ႉၼႃႇ။ ၼႆႉၸွင်ႇတေဝႃႈ ပေႃးမႃးယေႃႈၵႅပ်ႈတႄႉတႄႉၼႆၵေႃႈ ႁၼ်ႁူႉ ႁူႉႁၼ်ၼႆ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ဢၼ်ဝႃႈၼၼ်ႉ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ ႁဝ်းလႆႈႁၼ်တုၵ်ႉၶ။ ၼႃႇ ႁႂ်ႈႁဝ်းၵူႈၵေႃႉၵူႈၵူၼ်းၼႆႉ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ႁၼ်ဝူၼ်ႉ ဝူၼ်ႉႁၼ်ၼႆႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတ။ ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ။ ၶတ်းၸႂ်သိုပ်ႇၵၢၼ်ပတိပတ်ႉ ဢၼတ်ႉတဝိပသ်သၼႃႇၵႂႃႇတၢင်းၼႃႈ။